ၵဵပ်းသဵၼ်ႈမၢႆႁဝ်းၼႆႉ မဝ်ႇဝႆႉ။ ပေႃးၽၢႆႇၸွႆႈထႅမ်တႄႉ ၵႆႉၼႃႇၶႃႈ။ ၸွႆႈထႅမ် ၸွမ်းပေႃးၸွမ်းလၢမ်းပႆႇလႆႈၶႃႈၼႃႇ။ ၼႃႈဝၢၼ်ႇဝႃႈ ပေႃးဝႃႈၵႂႃႇ ၵူႈသူႇတႃႇမၼ်းၼၼ်ႉၶႃႈၼႃႇ။ ဢေႃႈ ပၢင်ၸႃႉၼႆႉ မၼ်းႁဵတ်းၵူႈမဵဝ်းၶႃႈ။ ဢေႃႈ ယႃႇႁႂ်ႈၵူၼ်းလီ တႄႉဝႃႈ ႁႂ်ႈၸွႆႈပိူၼ်ႈၼႆႉၶႃႈၼႃႇ။ ဢေႃႈ ၵႃႈၼေႃႈ။ ဢေႃႈ ၼမ်ႉၸႂ်လီ။ ဢေႃႈ ၼမ်ႉၸႂ်လီၶႃႈ။ ၼႆႉၶႃႈၼႃႇ ဝၢၼ်ႈၽုင်းၽုင်းၼႆႉ။ ဢေႈ ၵၢၼ်တီႈၼႆႈ။ သမ်ႉၶဵမ်ႁႃႉ ၼႃႇ သမ်ႉၶဵမ်ၽိတ်းၼႃႇ။ ဢေႃႈ သမ်ႉတေမိူဝ်ႈလဵၵ်ႉဝႃႈၼၼ်ႉၼႆႉ။ မိူဝ်ႈၶိုၼ်ႈမိူဝ်ႈလဵၵ်ႉၼႃႇၼေႃႈ။ ၼႆႉပဵၼ်ဝၢၼ်ႈပုင်းထုၼ်ၶႃႈၼေႃႈ။ ၼႆႉယဝ်ႉၶႃႈ ဝၢၼ်ႈၼႆႉယဝ်ႉၶႃႈ တီႈႁဝ်းၶႃႈတေမႃးၵမ်ႉထႅမ် ပႃးတေမႃး ပၢၼ်ၼႆႉတႄႉ ႁဝ်းလူင်းမႃးၵဵပ်းသဵၼ်ႈမၢႆၵွၼ်ႇ။ ပုင်းထုၼ်ၼိူဝ်ၼႆႉၶႃႈဝႃႈ ဝဵင်းလၢင်းၶိူဝ်း ဢေႃႈၶႃႈ။ တူၺ်းဢဝ်ၼႂ်းၶလိပ်ႉဝီႇတီႇဢူဝ်ႇၶႃႈၼေႃႈ ဝႃႈ မီးၽႂ်ၽွင်ႈ လွင်ႈၸိုဝ်ႈပီႈၼွင်ႉႁဝ်းႁႃး လွင်ႈႁူႉၸၵ်းႁႃးၼႆႉ ပႆတူၺ်းၶႃႈၼေႃႈ ၼႂ်းဝီႇတီႇဢူဝ်ႇ မိူဝ်ႈလႂ်ႁၼ်ၶႃႈၼေႃႈ မိူဝ်ႈလႂ် သႃႇထုၶႃႈ။ ၼႆႉ ဝႃႈမၼ်းမႃးၸႂ်ၵႅၼ်ႇၼႆႉ။ ဢဝ်ထွမ်ႇမႄႈၶႃႈ တေႁႂ်ႈတၢင်ႇဢဝ်ၶႃႈၼႆႉ။ ၼႆႉ တေႁႂ်ႈတၢင်ႇ ပေႃးၵႄႈၸႂ်လဵၵ်ႉ။ ဢၼ်ယေႃးၵႃႇၼႆႉ ပဵၼ်မႃးၼေႃႈ။ ဢၼ် ၼႂ်းၸႂ်ၼႆႉၵေႃႈ မၼ်းဝူၼ်ႉ ယုင်ႈဝူၼ်ႉသဵၼ်ႈၶူၼ်ႁူဝ် မိူၼ်ၵူၼ်းယွင်ႇဝႆႉၶႃႈၼႃႇ တႄႉၼႆႉ။ မၼ်းဝူၼ်ႉ ၸွမ်း မၼ်းတုၵ်ႉၶၸႂ်ၼေႃႈ။ ဢေႃႈ တုၵ်ႉၶၸႂ်ၼၼ်ႉၼႃႇ။ ၼႆႉတႄႉ မီးလၢႆႁိူၼ်းၼႆႉ ၶဝ်ၵေႃႈပႆႇႁူႉၶႃႈၼေႃႈ။ ဢၼ်ၼႆႉၵေႃႈ တူၺ်းသၽႃႇဝၵွၼ်ႇ။ ဢၼ်ၼႆႉၵေႃႈ ၵမ်ႈၼမ်ၵေႃႈ ဝၼ်းၼႆႉၵေႃႈ ႁႂ်ႈၵိၼ်မၢၵ်ႇမူႉဝႆႉၶႃႈၼေႃႈ။ မၢၵ်ႇမူႉ မၢၵ်ႇမူႉ မၢၵ်ႇမူႉၼႆႉ ၼမ်ၼႃႇၶႃႈ။ တႆးတၢင်းတူၼ်ႈၶႃႈလႄႈ ၶႂ်ႈၸၼ်ၼႄၼေႃႈ။ ၼႃႈတေၵျွင်းၸဝ်ႈၶႃႈယူႇၼေႃႈ။ ဢူၺ်း ႁဝ်းမႃးၶိင်ႇၽူၼ်ၶႃႈၼေႃႈ၊ တၢင်းတေပိူဝ်ႉတေဢုင်ႇဢိတ်း ၼႃႈတေႁႅင်းၵွၼ်ႇ။ ၼႆႉတေပဵၼ်ၵျွင်းၶႃႈယူႇၼေႃႈ၊ ၵျွင်းပုင်းထုၼ်။ တူၺ်းသၽႃႇဝၵွၼ်ႇ။ မီးယၢင်ႇ မီးတူၼ်ႈမၢၵ်ႇမူႉဝႆႉဢေႃႈ။ ဢၼ်ၼႆႉတႄႉ သၽႃႇဝတႄႉတႄႉၶႃႈ။ မီးထႅင်ႈလၢႆဝၢၼ်ႈၼေႃႈ၊ ပေႃးၵႂၢင်ၼႆႉ ထႅင်ႈမီးထႅင်ႈၼမ်ၼႃႇ လၢႆဝၢၼ်ႈ။ ၵူၺ်းႁဝ်းလႆႈမိူဝ်ႈၼႆႉ လႆႈထႅင်ႈသွင်ဝၢၼ်ႈၼႆႉယူႇ။ ဢၼ်ၼႆႉၵေႃႈ ၵျွင်းၶႃႈၼေႃႈ။ ၶဝ်ႈၵႂႃႇယူႇ တၢင်းၼွၵ်ႈႁႂ်ႈထၢႆႇတူၺ်းဢိတ်းၼေႃႈ။ ဢၼ်ၼႆႉၵေႃႈ မႃးၵျွင်းပိူၼ်ႈႁၢင်ႈလီမွၵ်ႈၶိုၼ်း ဢေႃႈၶႃႈ ၼၼ်ႉၼႃႇ။ ဢေႃႈၶႃႈ။ ၼႂ်းထဝ်ႈမၢင်ၼႆႉၵေႃႈ တိုၵ်ႉလႆႈႁဵတ်းလဵင်ႉလၢၼ် လၢၼ်လုၵ်ႈလၢၼ်ၼေႃႈ။ တင်းဝၼ်းတင်းဝၼ်းၼႃႇ ႁဵတ်းလဵင်ႉလုၵ်ႈ ႁဵတ်းလဵင်ႉလၢၼ်။ ဢေႃႈ ႁိူၼ်းၼႆႉ ၽႂ်ႁဵတ်းပၼ်ၼႃႇ။ ဢၼ်ၼႆႉ တင်းၵူၼ်းတင်းဝၢၼ်ႈၼႆႉ ၸွႆႈၵၼ် ၽွမ်ႉၵၼ်ႁဵတ်းပၼ်။ ဢေႃႈ။ ၶွင်ၶူဝ်ႇဝိတ်ႉၼမ် သင်ဝႃႈပဵၼ်ၶူဝ်ႇဝိတ်ႉတႄႉတႄႉၼႆတႄႉ ဢေႃႈ လီၵူဝ်ၶႃႈၼေႃႈ။ ဢၼ်လီၵူဝ် ၶူဝ်ႇဝိတ်ႉတႄႉတႄႉ ၶူဝ်ႇဝိတ်ႉၵၢၼ်မိူင်းၶႃႈၼႆႉ။ ၵူဝ်မၼ်းၸိုဝ်ႈၶူဝ်ႇဝိတ်ႉတႄႉ ပဵၼ်ၶူဝ်ႇဝိတ်ႉၵၢၼ်မိူင်း ၶႂ်ႈပိၵ်ႉၵူၼ်း ယႃႇႁႂ်ႈၵႂႃႇႁႂ်ႈမႃး မီးယၢင်ႇဢဝ်လွၵ်ႇၵေႃႈ ဢဝ်ၶူဝ်ႇဝိတ်ႉလွၵ်ႇၵၼ်ၼႆႉၼေႃႈ။ လဵဝ်ၼႆႉၵေႃႈ မၢင်မဵဝ်းၵေႃႈ ယုမ်ႇဢမ်ႇလႆႈ။ မိူဝ်ႈၼၢင်းမိူဝ်ႈၼႄၵၢင်ၸႂ်ၵၼ် ယႄႉယႄႉယူႇၼၼ်ႉၼႃႇ ဢမ်ႇမီးၽႂ်ပဵၼ်ၼၼ်ႉၵေႃႈ ၽွင်းၵေႃႈၽွင်းပဵၼ်ၶူဝ်ႇဝိတ်ႉယူႇ။ တေႃႈလဵဝ်ဝႃႈ ဢမ်ႇၼႄၵၢင်ၸႂ်ၵၼ်ဝႃႈ ၶူဝ်ႇဝိတ်ႉသမ်ႉတူဝ်ႈမႃး ႁႂ်ႈဝႃႈၼႆထႅင်ႈၼႆ။ ဢၼ်ၼၼ်ႉၵေႃႈ ပဵၼ်ၶူဝ်ႇဝိတ်ႉၵၢၼ်မိူင်းၶႃႈၼေႃႈ။ ၵေႃႈပဵၼ်ၶူဝ်ႇဝိတ်ႉၵၢၼ်မိူင်းၶႃႈတႄႉ ၵေႃႈ ၼင်ႇႁိုဝ်ၵူၼ်းတေဢမ်ႇၵႂႃႇမႃး ၼင်ႇႁိုဝ်ဝၢၼ်ႈမိူင်း ၸိူင်ႉႁိုဝ်ၵႃႈလႃႇ ၼႆႁိုဝ်ဝႃႈ တေလႆႈၵုမ်းထိင်းၵၼ်ငၢႆႈၼေႃႈ ဢဝ်ၶူဝ်ႇဝိတ်ႉမႃးလွၵ်ႇၵၼ်ၼႆၵေႃႈ သၢင်ႈပဵၼ်လႆႈယူႇၼႃႇ။ ဢၼ်ၼႆႉတႄႉ ပဵၼ်ပၢႆးဝူၼ်ႉၶႃႈႁဝ်းဢေႃႈၵေႃႈ။ မၼ်းၵေႃႈ ၵႂႃႇလႂ်မႃးလႂ်ၼႆၵေႃႈ ႁႂ်ႈၾၢင်ႉသတိၶႃႈၼေႃႈ။ မၼ်းၵေႃႈ ၼႆႉ ၵဵပ်းသဵၼ်ႈမၢႆထႅင်ႈဝၼ်းၼႆႉ ၼႆႉတေမီးထႅင်ႈလၢႆၵေႃႉတႄႉ မုၵ်ႉ တီႈတေၵႂႃႇဢၢပ်ႇဢုပ်ႇ ပူႇၵၢင်းမီးတၢင်းၼႂ်းၼႆႉ သၵူႈ တေၵႂႃႇထၢမ်တူၺ်း ၵႃႈလႆႈမႃးထၢႆႇ သၽႃႇဝတၢင်းၼွၵ်ႈၼႆႉတူၺ်းဝႃႈ မီးသင်ၽွင်ႈၼႆႉ မီးသင်ၵၼ်ၼေႃႈ။ မီးႁိူၼ်းယႂ်ႇႁိူၼ်းလူင် လႄႈၵေႃႈ မီးတီႈတၢၵ်ႇမၢၵ်ႇမူႉၼႆႉ ၸၢၼ်းတၢၵ်ႇမၢၵ်ႇမူႉ မၼ်းၸၢင်ႈပႆႇႁၼ်ၵေႃႈ ၵမ်းၵႆႈထၢႆႇၼႆႉၼေႃႈ သင်ဝႃႈႁၼ်ၵေႃႈ တုၵ်ႉၶၼႃႇႁႃႉ ၼႆႉၼႃႇ။ တုၵ်ႉၶၼႃႇ ဝုၼ်ႇၸၢင်း ၼႆႉၼႃႇ ဝုၼ်ႇၸၢင်းၼႃႇ။ ဢမ်ႇၸႂ်ႈၼႃႇႁႃႉ။ မႄႈထဝ်ႈၵူၼ်းၸႃႇတိၵၼ်ၼႆႉၼႃႇ။ ၸႃႇတိဝၢၼ်ႈၼွင်ႁၢၼ်ၼႃႇ။ ဝၢၼ်ႈၼွင်ၼေႃႈ။ ဢေႃႈ။ ဢဝ်သင်ၼႆႉ မႃးၵၼ်ၼႆႉၼႃႇၶႃႈ။ မွၵ်ႈ 35 ၼႆႉၶႃႈ။ ၵူၼ်းဢႃႈၼႃႇ။ ဢေႃႈ ၵူၼ်းဢႃႈၶႃႈ။ လၢတ်ႈၵႂၢမ်းလႆႈဢိတ်းၼေႃႈ။ လၢတ်ႈလႆႈဢိတ်းၶႃႈ။ ၸၵ်းမီးဝႆႉဢိတ်းၶႃႈ။ ပေႃႈမႄႈလူး။ မီးဢႃႈၶႃႈ။ ပေႃႈမႄႈလူးပႅတ်ႈ။ ပေႃႈမႄႈၵေႃႈလူးပႅတ်ႈ။ ဢေႃႈ။ ပႆပီပၢႆ။ ပီပၢႆ ႁၢမ်းယူႇၵေႃႉလဵဝ်ၼႆႉၼႃႇ။ ဢေႃႈ ယူႇၵေႃႉလဵဝ်ၶႃႈ။ ႁႃၵိၼ်ၵေႃႉလဵဝ်။ ဢေႃႈ။ တေၵႂႃႇႁႃၵိၼ်ၸၢင်ႈပိူၼ်ႈၼႆႉၵေႃႈ ႁၢမ်းၵႂၢမ်းပွင်ႇပိူၼ်ႈၼၼ်ႉၶႃႈၼႃႇ။ ႁႃၵိၼ်ယူႇ ၵမ်းဢိတ်းၵမ်းမွတ်ႇ တီႈၼၼ်ႈၵူၺ်း။ ၵိၼ်ယၢပ်ႇၼၼ်ႉၶႃႈၼေႃႈ။ ၸိုဝ်ႈဝႃႈႁိုဝ်။ ၼၢင်းၶိၼ်ၼု။ ၼၢင်းၶိၼ်ၼု။ ဢေႃႈ။ တွင်းမေႃဝႆးဢႃႈ။ ဢိူဝ်ႈ မေႃဝႆး။ ပေႃးၽၢႆႇၸွႆႈထႅမ်တႄႉ ၵႆႉၼႃႇၶႃႈ။ ၸွႆႈထႅမ် ၸွမ်းပေႃးၸွမ်းလၢမ်းပႆၼႆႉၶႃႈၼႃႇ။ ၼင်ႈဝၢၼ်ႇဝႃႈ ပေႃးဝႃႈၵႂႃႇ ၵုသူဝ်ႇတႃႇမၼ်းၼၼ်ႉၶႃႈၼႃႇ။ ဢေႃႈ တႄႇပၢင်ၸႃႉၼႆႉ မၼ်းႁဵတ်းၵူႈမဵဝ်းၶႃႈ။ ဢေႃႈ။ ယႃႇႁႂ်ႈၵူၼ်းလီၵွၼ်ႇၼေႃႈ ဝႃႈၶၢႆၸွႆႈပၼ်ၼႆႉၶႃႈၼႃႇ။ ဢေႃႈ ၵႃႈၼေႃႈ။ ဢေႃႈ ၼမ်ႉၸႂ်လီ။ ဢေႃႈ ၼမ်ႉၸႂ်လီၶႃႈ။ ပိူၼ်ႈၼႃႇ ႁႃၵိၼ်ယၢပ်ႇတႄႉဝႃႈၼၼ်ႉၼႃႇ။ ပိူၼ်ႈၶႂ်ႈၸၢင်ႈၼၼ်ႉၼႃႇၼေႃႈ။ ၸိူဝ်းဝႃႈ ၵႂၢမ်းပွင်ႇၵၼ်။ တီႈတႄႉ ပေႃးလၢတ်ႈတေႃႇလီလီၵေႃႈ လႆႈငၢႆႈၼေႃႈ။ ဢေႃႈ။ ဢေႃႈ ႁဵတ်းၵၢၼ်တၢင်းလႅတ်းတၢင်းၶိူဝ်းမၼ်း ပဵင်း ပဵင်းၼၼ်ႉၼႃႇ။ ယူႇၵေႃႉလဵဝ်ဢႃႈၼႃႇ။ ဢေႃႈ ၵေႃႉလဵဝ်။ မီးပေႃႈမီးမႄႈဢေႃႈ။ မီးပေႃႈမီးမႄႈယဝ်ႉၼေႃႈ။ ဢေႃႈ မီး။ ပီႈၼွင်ႉၵေႃႈမီးဢႃႈ၊ ၶဝ်မီးလုၵ်ႈၵေႃႉလဵဝ်ဢႃႈ။ မီးပိူၼ်ႈၵႂႃႇ ၵႄႇၼႃႈၶိုၼ်းၼႆႉ ပိူၼ်ႈဢႃႇ ယူႇၵႃႈတၢင်ႇတီႈၼႆႉ မႃးတူၺ်း လုမ်းလႃးၵၼ်။ မီးလႆႈပုၼ်ႉႁႃႉ။ မီးတၢင်းမိူင်းထႆးဢႃႈ မၼ်း ဢေႃႈ မိူင်းထႆး။ ဢေႃႈ ပဵၼ်ယင် ၸိူင်ႉဝႃႈ မႄႈၶဝ်တၢႆၸိူင်ႉၼႆ ၶဝ်မႃးၶႃႈ ၶဝ်တီႈၼၼ်ႈၶႃႈ။ မႃးၼေႃႈ။ တိုၼ်းမႃးၶႃႈ။ ပဵၼ်ယင်ၼႆႉ ပဵၼ်ပီႈၼၢင်းၼႆႉ ပဵၼ်ယင်။ ဢေႃႈ ယူႇတၢင်းမိူင်းထႆးၼၼ်ႉ ပဵၼ်ပီႈၼၢင်း။ ပီႈၼၢင်းၼေႃႈ။ ဢေႃႈ ၼွင်ႉၼႆႉမီး ၶဝ်မီးသွင်ၵေႃႉပီႈၼွင်ႉဢႃႈ။ ဢေႃႈ မီးသၢမ်ၵေႃႉပီႈၼွင်ႉ။ ယူႇတၢင်းမိူင်းထႆးသွင်ၵေႃႉ။ ဢၼ်တႃႇၵေႃႉတႄႉ မီးပဵၼ်ၽူဝ်ပဵၼ် ဢေႃႈ ပဵၼ်တႄႇၼႃႈႁိူၼ်းၼေႃႈ။ မၼ်းမီးပဵၼ်တုၵ်ႉၶိတႃႉၼေႃႈ။ ဢေႃႈ တုၵ်ႉၶိတႃႉၼေႃႈ။ ဢေႃႈ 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 ပဵၼ်ပီႈၼၢင်း။ ဢေႃႈ ပီႈၼၢင်းၼေႃႈ။ ဢၼ်ၵေႃႈယူႇမိူင်းထႆးပဵၼ်ၼွင်ႉဢႃႈ။ ပဵၼ်ပီႈၼၢင်းၵေႃႈ ပဵၼ်ၵေႃႉၵၢင်။ ဢေႃႈ ဢၼ်ၼၼ်ႉပဵၼ်ၵေႃႉလဵၵ်ႉ။ ဢေႃႈ။ တၢင်းပုၼ်ႉၵေႃႈ ဢမ်ႇလႆႈၸွႆႈထႅမ်ယင်မႃးၼေႃႈ။ ၸွႆႈထႅမ်ယင်မႃး။ ၸိူင်ႉၼႆၶႃႈ တၢႆၵေႃႈ ပိူၼ်ႈၸွႆႈမႃး။ ဢေႃႈ မွၵ်ႈၼၼ်ႉၼႃႇ။ ဢိူဝ်ႈ ၼေႃႈ။ ၸွင်ႇၶႂ်ႈပၢင်းမိုဝ်းၼင်ႈၼႂ်းႁိူၼ်းၼႆႉၶႃႈ။ ဢေႃႈ တေထမ်းမိုဝ်းၼိူဝ်ၼႃႇ။ ၶုၺ်ႇၽၵ်းတူ ၶုၺ်ႇၽၵ်းတူ ၶုၺ်ႇၽၵ်းတူ။ ၼၼ်ႉ ႁူႉလွင်ႈၼၼ်ႉၼႃႇ။ မႃး ပဵၼ်မိူဝ်ႈလဵဝ်ဢိတ်း ၶႃႈၵူဝ်ၶူးလႆႈၵွႆငႆႈဝႃႈလႆႈ။ မၼ်းပဵၼ်ၼႃႇ ယၢင်ႈတၢင်းၶၢင်ႈၼႆႉ ပေႃးပိူၼ်ႈယၢင်ႈတၢင်းၼၼ်ႉၵေႃႈ ၸိၵ်းဢၼ်ၼၼ်ႉ ပေႃးၶႂ်ႈၼႄႉၼွၼ်းဢႃႈ။ ၼင်ႈ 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 ၼင်ႈၼႆႉ ၼင်ႈၼႆႉ ၼင်ႈၼႆႉ။ ဢိူဝ်ႈ ပွၵ်ႈမၼ်းယူႇၼႆႉၵေႃႈလႆႈ။ ဢိူဝ်ႈ ႁုင်ႁၢႆး ႁုင်ႁႃၵိၼ်ၵူၺ်ႉၼႆႉၼႃႇ ပွၵ်ႈၼေႃႈ။ ဢေႃႈ ႁႃၵိၼ်ၵူၺ်ႉၵၼ်ၼႃႇ။ ဢေႃႈ တီႈၵဵတ်ႉၵိၼ်ၼႆႉ။ ၼေႃႈ။ ၸမ် ၸႂ်ၵဵတ်ႇ ၸၢင်ႈ။ ၶွင်ၾႆးၵေႃႈ မီးဢဝ်ၼႃႇ။ ဢေႃႈ တီႈၼွၼ်းၼႃႇ ၼွၼ်းယဵၼ်ၵၢင်ဝၼ်း ႁႃယၢပ်ႇ။ သိူဝ်ႈၶူဝ်း ဢဝ်မႃးတွၼ်ႈလႆႈၼႆၵေႃႈလႆႈၼႃႇ ၸဝ်ႈသုၼ်ႇၼႃႇ။ ၶႅၼ်းႁူဝ် ဢဝ်သိူဝ်ႈၶူဝ်းဢဝ်။ ၸပ်းတိၼ်ၵေႃႈမီးယူႇ သႂ်ႇမၢႆလႆႈတႄႉ ဢမ်ႇႁူႉ။ သႃႇထုၶႃႈ။ ဢၼ်ပီႈၼၢင်း ဢၼ်ယူႇတၢင်းပုၼ်ႉၼေႃႈ ၼေႃႈ ဢၼ်လီတူၺ်းလီလွမ်မႃးၽွင်ႈၼႃႇ။ ဢေႃႈ ပဵၼ်ၶၢဝ်ႇပဵၼ်ႁိုဝ်ၽွင်ႈ ႁဝ်းတင်းမူတ်းႁူႉဢိတ်းၼႃႇ ပွၵ်ႈၼွင်ႁူႉၼႃႇ။ တၢင်းႁိူၼ်းႁဝ်းၼႃႇ။ ၸိုဝ်ႈဢၼ်ၼႆႉ ယူႇမိူင်းထႆးပႅတ်ႈမၼ်းၼၼ်ႉၼႃႇ။ ဢေႃႈ ႁူႉဢိတ်းၶႃႈ။ ၵေႃႈယူႇတၢင်းလႂ်ၵေႃႈဢမ်ႇႁူႉ။ ယိၼ်းၶၢဝ်ႇယိၼ်းငၢဝ်းၶႃႈ။ ၼွင်ႉယူႇတၢင်းလႂ်တႄႉႁူႉၼေႃႈ။ ဢေႃႈ ၵမ်ႉထႅမ်မႃးဢိတ်းဢႃႈ။ ၶိုၼ်းမႃး ၵမ်ႉထႅမ်မၼ်းၶႃႈ။ မိူဝ်ႈၶဝ်ယူႇ ဢေႃႈ ၶိုၼ်းမႃးထႅမ်။ ႁိူၼ်းပုၼ်ႉၵေႃႈ ဢမ်ႇၸွႆႈထႅမ်မႃးၵေႃႈ ဢေႃႈ မိူၼ်ၵၼ်ၼႆၼေႃႈ။ ႁိူၼ်းပုၼ်ႉၵေႃႈ ၶဝ်ၸိုဝ်ႈဝႃႈ ႁႃၵိၼ်ယၢပ်ႇမိူၼ်ၵၼ်ၼႃႇ။ ၶိုၼ်းတၢႆ။ ပဵၼ်ပီႈၼၢင်းၼႆႉ ပီႈၼၢင်းၼေႃႈ။ ဢႃႈ ၼႆႉ ဢႃႈ မႃးဢမ်ႇလဵၵ်ႉဢႃႈ။ ဢေႃႈ တေမႃးၵိူတ်ႇမၼ်း။ ဢေႃႈ။ ယၢမ်ႈႁၼ်ၸဝ်ႈသူႉၼၼ်ႉ။ ဢေႃႈ ၸိူဝ်းၼႃႇ။ ယၢမ်ႈႁၼ်ၸဝ်ႈၶူးၼၼ်ႉ။ မၼ်းၵႆႉႁၼ်ယူႇ။ ဢေႃႈ သွင်ၽႃႉၼၼ်ႉ ယၢမ်ႈႁၼ်။ ဢေႃႈ။ ဢေႃႈ ယၢမ်ႈႁၼ်ပႃး။ 30,000။ ၸႅင်ႈဝႆႉလႄႈၵေႃႈ ဝႆႉ ဝႆႉ ၸႅင်ႈဝႆႉဢေႃႈ။ ၸွင်ႇႁူႉၼၼ်ႉ ဝႆႉမိုၼ်ႇ ဝႆႉသွင် ယင်းႁူႉ ႁူႉၼေႃႈ။ ပေႃးငိုၼ်းၼႆႉ ႁူႉၸၵ်းမူတ်းၼႃႇ။ ပေႃးၵႂႃႇသိုဝ်ႉၼႆ ပေႃးပိူၼ်ႈၸီးၼႆ ၸီးၼႆ မၼ်းပွင်ႇမူတ်းဢေႃႈ။ ၼႆႉၵေႃႈ ဢမ်ႇတၢင်ႇႁႂ်ႈလၢတ်ႈတေႃႇၼႃႇ။ မိူဝ်ႈၼၼ်ႉၼႃႇ။ ၵေႃႈ ၼၼ်ႉ သၢမ်ၵေႃႉ သၢမ်ၵေႃႉ သၢမ်ၵေႃႉ။ ၼႆႉ သွင်ၵေႃႉ မီးၵၼ်ၼႃႇ။ ၼႆႉ သွင်ၵေႃႉ မီးလုၵ်ႈ။ ဢၼ်ၵေႃႈလႆႈ ၵႆႉမႃးတႆးၼႆႉ မႃးၼႃႇ။ ဢၼ်မီးယူႇၼၼ်ႉၵေႃႈ တုၵ်ႉၶိတၢင်ႇဢႃႈၼေႃႈ။ ဢေႃႈ မၼ်းပီႈၼၢင်းလႆႈလီဝႆႉ ၽူဝ်။ ဢေႃႈ ၽူဝ်ၼေႃႈ။ ဢေႃႈ ၶဝ်ၵေႃႈႁႃၵိၼ်။ ဢေႃႈ ၼၼ်ႉၼေႃႈ။ ၼႆႉလႆႈမိူဝ်ႈလဵဝ်ႁဝ်းၼႃႇ။ ဢမ်ႇႁၼ်ႁဝ်းလီၵၼ်ႁႃႉ။ ဢေႃႈ ဢမ်ႇလီၵၼ်ၼေႃႈ။ ဢေႃႈ မႄႈႁဝ်းမီးတႄႉ ႁၼ်ႁဝ်းၵႆႉမႃးလီ။ ဝႃႈမႄႈႁဝ်းမီးၵေႃႈ ယူႇၽႂ်ယူႇမၼ်း။ ပေႃးဝႃႈတူၺ်းထိုင်လုမ်းလႃးၵၼ်တႄႉၵေႃႈ မၼ်းၸၢင်ႈၸွႆႈၵၼ်ၼၼ်ႉၼႃႇ။ ၼၼ်ႉၵေႃႈလႄႈၵေႃႈ ႁၢမ်ႈၶႂ်ႈၵုမ်ႇလုမ်ႈ ႁင်းၽႂ်ႁင်းမၼ်း။ ဢၼ်ပုၼ်ႉၵေႃႈ မီးတုၵ်ႉၶိတၢင်ႇလူးၼေႃႈ။ ဢေႃႈ။ ႁဝ်းမႃးၽုၵ်ႇၽၵ်းၽုၵ်ႇယိူဝ်ႈၼႆႉ ၶႃႈပေႃႈ။ ဢေႃႈ ဢေႃႈ ၼေႃႈ။ ၵူၺ်းႁႃႉၼႃႇ။ ဢေႃႈ ၵူၺ်းႁႃႉလူးၼႃႇ။ မႃး မႃး။ လႆႈဢႃႈ ၸၼ်ၵၼ်ၼႆလႄႈ။ ၵႆႉၼႃႇႁႃႉ ၽၢႆႇႁဵတ်းၸွမ်းႁိူၼ်းၸွမ်းယေး ၸွမ်းၸွႆႈၸွမ်းဝၢၼ်ႈတီႈၼႆႈႁႃႉတႄႉ။ ၵႆႉၼေႃႈ။ ဢေႃႈ ၵႂႃႇပွႆးၵႂႃႇလၢၼ်ႉတီႈၼႆႈ ၸိူင်ႉဝႃႈ ပိူၼ်ႈမီးၵွၵ်းမွၵ်ႇဢၼ်ၼႆႉ လူႇတႃႇသေႇႁႃႉ။ လူႇၼႂ်းၵွၵ်းၼၼ်ႉၼႃႇ။ လူႇတႃႇသေႇႁႃႉ။ ၸေႇတၼႃႇလီၵွၼ်ႇၼေႃႈ။ ဢေႃႈ။ မီးပွႆးမီးလၢမ်း တီႈၼႆႈ ပိူၼ်ႈဢမ်ႇလၢတ်ႈႁႃႉ။ ၵႂႃႇမိုဝ်းၵၼ်တင်းမူတ်းဢႃႈ ၵႂႃႇမိုဝ်းပိူၼ်ႈမူတ်းဢႃႈ။ ပေႃးဝႃႈထူဝ်းမီးၵႃႈၼႆႉၼႆၵေႃႈ ၵႂႃႇပႂ်ႉၼႆထူဝ်း။ ၵႂႃႇၸွမ်းပိူၼ်ႈမႃးၸွမ်းပိူၼ်ႈ ၶွင်ၸိူင်ႉဝၼ်းဝၼ်းႁဝ်းႁဵတ်းၼႆၵေႃႈ ဢေႃႈ မူတ်းဢႃႈ။ ၵၼ် ၼၼ်ႉလႄႈ ပိူဝ်ႈမၼ်းပွင်ႇၵၼ်။ ပွင်ႇၵႂၢမ်းၵၼ်ၼႃႇၵၼ်ၼေႃႈ။ ပဵၼ်သင်ၼၼ်ႉ ၶႃပေႃႈထဝ်ႈၼၼ်ႉ။ ၶႃၶေႉဢေႃႈ။ ၶႃၶေႉ။ ပဵၼ်ဝႃႈႁိုင်ဢႃႈၼႃႇ။ ဢေႃႈ ႁိုင်ႁႃႉ။ မၼ်းပဵင်းၵၼ်ႁႃႉၼႃႇ ၸဝ်ႈ။ ဢေႃႈ ပဵင်းၵၼ်ၼေႃႈ။ ဢိူဝ်ႈ။ သုတ်းဢဝ်လီလီဢႃႈၼႃႇ။ သမ်ႉၶဵမ်ႁႃႉ ၼႃႇ သမ်ႉၶဵမ်ၽိတ်းၼႃႇ။ ဢေႃႈ သမ်ႉတေမိူဝ်ႈလဵၵ်ႉပုၼ်ႉၼႆႉ။ မိူဝ်ႈၶိုၼ်ႈမိူဝ်ႈလဵၵ်ႉၼႃႇၼေႃႈ။ မႃးၼႆႉ ဢဝ် တီႈတူၵ်းၵီႇတႃႇ မႃးၸွႆႈထႅမ်တီႈ ဢိူဝ်ႈ ၼင်ႈၼၼ်ႉၼႃႇ ဝႃႈဢႃႈ။ ဢေႃႈ ၼင်ႈဢႃႈ ဢေႃႈ ၼင်ႈဢႃႈ ၼင်ႈ။ မႃး ၵေႃႈယူႇမိူင်းထႆးႁိုင်ၼႃႇ။ ဢေႃႈ ပဵၼ်ၼွင်ႉဢႃႈ။ ဢေႃႈ ပဵၼ်ၼွင်ႉၶႃႈလၢႆလၢႆ။ ဢေႃႈ ၶႃႈပဵၼ်ပေႃႈယႂ်ႇ။ မၼ်းယူႇမိူင်းထႆး မၼ်းၵႆႉထၢမ်ၶၢဝ်ႇထၢမ်ငၢဝ်း ပေႃႈထဝ်ႈမႃးၼႃႇ။ မၼ်းထၢမ်ႁႃႉ။ မၼ်းထၢမ်မႃးၼႆႉ။ ၽၢတ်ႇၵႂႃႇလၢႆပီယဝ်ႉလႃႈ။ ဢူဝ်း ၼၢဝ်ဢႃႈ။ 20 ပၢႆဢႃႈ။ ဢမ်ႇတွင်းမႃးတၢင်းမိူင်းႁိူၼ်းၼႃႇယဝ်ႉ။ ဢေႃႈ ဢမ်ႇတွင်းႁႃႉယဝ်ႉ။ ပဵၼ်မႄႈယိင်းၼေႃႈ။ ဢေႃႈ မႄႈယိင်းလၢႆလၢႆႁႃႉ။ ၵႂႃႇတႄႇၼႃႈႁိူၼ်းပုၼ်ႉၼႃႇ ဢေႃႈ ၵႂႃႇ တႄႇၼႃႈ ၵႂႃႇႁဵတ်းႁိူၼ်းပုၼ်ႉထႅင်ႈၼႃႇ ႁဵတ်းၼႃႇ။ ဢေႃႈ ႁဵတ်းဢေႃႈ။ ႁဵတ်း ဢေႃႈ။ ႁဵတ်းဢေႃႈ။ ပေႃႈထဝ်ႈဢမ်ႇလႆႈလၢတ်ႈတေႃႇလၢႆပီဢႃႈ။ ဢေႃႈ ဢမ်ႇလၢတ်ႈတေႃႇႁႃႉ ၶႃႈဢမ်ႇလႆႈလၢတ်ႈတေႃႇႁဝ်းပွၵ်ႈ။ ႁဝ်းၵေႃႈဢမ်ႇသိုပ်ႇမႃး။ ဢေႃႈ ႁဝ်းၵေႃႈဢမ်ႇသိုပ်ႇမႃး။ ပေႃႈဢွၵ်ႇမႄႈဢွၵ်ႇလဵဝ်ၵၼ်ၼမ်လဵဝ်ၼေႃႈ။ ဢေႃႈ ပေႃႈဢွၵ်ႇမႄႈဢွၵ်ႇၼႃႇ။ ၵူၺ်းႁဝ်းပဵၼ်မႄႈယိင်းလၢႆလၢႆ။ ပဵၼ်ၼွင်ႉယိင်း။ ဢေႃႈ ၼွင်ႉယိင်းလၢႆလၢႆ။ ပေႃႈထဝ်ႈမီးလုၵ်ႈလၢႆၵေႃႉၼႆႉၶႃႈ။ မီးႁႃႈၵေႃႉ။ မီးႁႃႈၵေႃႉ လုၵ်ႈဢွၼ်ႇလႅင်လၢႆၼႃႇ လုၵ်ႈဢွၼ်ႇမွၵ်ႈႁိုဝ်မွၵ်ႈၼႆႉၼႃႇ။ ဢေႃႈ ၼႆႉၵေႃႉလဵၵ်ႉသုတ်းၼၼ်ႉၼႃႇ။ ဢေႃႈ ယႂ်ႇၼႆႉၵမ်ႈၼမ်ဢေႃႈ ၼႆႉပဵၼ်ၵေႃႉလဵၵ်ႉသုတ်းၼၼ်ႉၼႃႇ။ ႁဝ်းမီးလၢႆၽွင်ႈလႄႈ။ ၵႃႈၸႃႉၵႃႈၸႃႉႁႃႉ။ ဢၼ်ယူႇၸွမ်းၵိုတ်းၵေႃႉၼႆႉၼႃႇ။ ဢေႃႈ ဢေႃႈ တၢင်းယိင်းၼႃႇ။ ဢေႃႈ မီးယိင်းတၢင်းၵေႃႉၼေႃႈ။ မၼ်းၵႂႃႇသူၼ်ၼႃႇ။ ၽွမ်ႉႁႃလဵတ်းလဵင်ႉယဝ်ႉလႃႇ ယွမ်း။ ၼႆႉ ဢေႃႈ ႁႃလဵင်ႉ။ ဢေႃႈ ၼႆႉ ဢေႃႈ မႄႈဢွၵ်ႇဢၼ်ၼႆႉ။ မႄႈဢႃႈ။ မႄႈၼေႃႈ။ ဢေႃႈ ဢေႃႈ မႄႈယိင်းဢၼ်ၼၼ်ႉ။ ဢေႃႈ မႄႈလူင်။ ပေႃႈဢွၵ်ႇလႆႈဢမ်ႇႁႅင်းလႄႈၼေႃႈ။ ဢေႃႈ ၶႃႈဢမ်ႇႁႅင်းလႄႈ။ ယူႇၸွမ်းႁိူၼ်းၼႆႉၵေႃႈ ႁဵတ်းပဵၼ်ယၢပ်ႇ မၼ်းႁၼ်ၼႃႇ။ တႃႇယၵ်ႉတူၺ်းဢၼ်လႂ် ဢမ်ႇပဵၼ်ဢၼ်လႂ်ဢႃႈ။ ႁႅင်းတႃၵေႃႈမီးပၼ်ႁႃ။ ဢေႃႈ တႃမီးပၼ်ႁႃဢေႃႈ။ မီးမူဝ်းၼႃႇ။ ဢေႃႈ ၼေႃႈ ပီၼႆႉဢေႃႈ။ ၼေႃႈ ပီၵၢႆမႃးပီၼႆႉ ဢၼ်ၼႆႉ ဢၼ်မူဝ်းႁႅင်းၼႃႇ။ ပီဢွၼ်ႇၸိူဝ်းၼၼ်ႉတႄႉ ႁၼ်ယူႇ။ ပီၼႆႉ ဢမ်ႇႁၼ်ၼေႃႈ။ ဢေႃႈ ႁၼ်ၼႆႉ ႁၼ်ဝႃႈမၼ်းၸႅင်ႈဢႃႈ။ ၸႅင်ႈၼေႃႈ။ ဢေႃႈ ၵၼ်တူဝ်တူၺ်း မၼ်းၸႅင်ႈတူၺ်းၸဝ်ႈသြႃႇၼႆႉ ၸႅင်ႈႁႃႉၵေႃႈၼႃႇ။ ႁၼ်တႄႉႁၼ်ၼေႃႈ။ ၸႅင်ႈ။ ဢေႃႈ လဵဝ်မီးမႄႈဢွၵ်ႇၼႆႉ ႁဵတ်းလဵင်ႉၼႆၼေႃႈ။ ဢေႃႈ ႁႃလဵင်ႉၼႆၼေႃႈ။ ၼၼ်ႉၼႆႉ ၸႅင်ႈၵေႃႈ ဢေႃႈ ပီႈၼၢင်းၶႃႈ။ ပဵၼ်မႄႈယိင်းၵေႃႈႁႃႉ ဢၼ်ၵႂႃႇသူၼ်ၵေႃႈ ပဵၼ်ပီႈၼၢင်းမၼ်း။ မီးၵူၼ်းၸၢႆးၼႆႉ ႁမ်ႉၵႂႃႇၵၢၼ်မိူင်းႁၢင်ႈၼၼ်ႉၼေႃႈ။ ဢေႃႈ ႁၢပ်ႇၵၢၼ်။ ဢေႃႈ ႁၢပ်ႇၵၢၼ်မိူင်းၵေႃႈ။ ပၢႆးယူႇလီ ပေႃႈထဝ်ႈၼႆႉ လိူဝ်သေတႃတင်းၶႃၼႆႉ တၢင်ႇမဵဝ်းၼႆႉ မၼ်းပဵၼ်ၼင်ႇၼၼ်ၼေႃႈ။ ဢေႃႈ မီးႁႃႉ။ မီးႁႃႉ မီးတႃလႄႈၶႃၼႆႉ ၶႃ ဢၼ်တႃၵေႃႈ မၼ်းတိုၵ်ႉမီးပဵၼ်မႃး ၼႂ်းပီၵၢႆမႃးၼႆႉ ဢၼ်ၼႆႉ ဢၼ်မူဝ်းၼႆႉ ၵႂႃႇလႂ်ၵေႃႈ ဢမ်ႇလႆႈသၵ်းၵွၼ်ႇတဝ်ႈ ဢဝ်ပႆၼၼ်ႉၼႃႇၼေႃႈ။ ဢေႃႈ ပေႃးၵႂႃႇၵႆလႆႈပႃးဢေႃႈ ပေႃးၵႂႃႇၸွမ်းယိင်းမိူင်းႁဵၼ်းၼႆႉ တႄႉဢမ်ႇပႃး ၵႂႃႇႁႂ်ႈၼၼ်ၼႆႉ။ ဢဝ်ၵႂႃႇၵႆၵႆ ၵူဝ်လူမ်ႉႁၼ်ႉၼႃႇ။ ၵႂႃႇဢၢပ်ႇၼမ်ႉတီႈပုၼ်ႉႁၼ်ႉၼႃႇ ဢၢပ်ႇၼမ်ႉၼႂ်းႁွင်ႈၼၼ်ႉ တူၵ်းတီႈၼၼ်ႈၼႃႇ ပႃးၶွၼ်ႉၼႃႇ။ ဢဝ်မႃးတွၼ်ႈဝႆႉ ၸဝ်ႈပႆႇလႆႈမႃးထႅင်ႈၼႃႇ။ ဢေႃႈ ၵမ်းၼႆႉ မႃးတွၼ်ႈဝႆႉ တႃႇၸႂ်ႉတႃႇၸၢႆႇၼႃႇ။ ဢေႃႈ ၶၢဝ်းၼႃႈၵေႃႈ တေမႃးၸွႆႈထႅင်ႈ ၶွင်ၵိၼ်ၶွင်ယမ်ႉ တင်းၶူဝ်းလဵင်းၼႆႉၼေႃႈ။ ၶႃႈ သႃႇထု။ သႃႇထုၼႆၼေႃႈ သႃႇထု။ သႃႇထုၼႆၼေႃႈ။ သႃႇထု။ ဝႆႈၸဝ်ႈသြႃႇ ပေႃႈထဝ်ႈ ဝႆႈပေႃႈၸဝ်ႈသြႃႇၶိုၼ်းဢိတ်း သႃႇထုၶႃႈ ၶႃႈ ၶႃႈ ၶႃႈ။ ယူႇလီၵိၼ်ဝၢၼ် ၼပ်ႉတင်းယူႇၵၼ် ၼပ်ႉတင်းပဵၼ်။ သႃႇထုၼႃႇ ပေႃႈထဝ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ႁဵတ်းၵၢၼ်မိူင်းမႃးယဝ်ႉၵေႃႈယဝ်ႉ ၵေႃႈလႆႈၼႆႉ။ ဢေႃႈ မၢၵ်ႇတူၵ်းယဝ်ႉၵေႃႈ ဢဝ်ႁူဝ်ပဵၼ်ႁူဝ်ၸႂ်ၶေႃးဢေႃႈ။ လႅမ်ႈလူး။ ၼႆႉ မီးသွင်ထဝ်ႈ မီးသွင်ထဝ်ႈ မၼ်းထိုင်ၽႃႈၵူၼ်းယွင်ႇၼႃႇ။ ဢေႃႈ ၼၼ်ႉ။ ဢၼ်ၼၼ်ႉပဵၼ်ယဝ်ႉၵႃႈ ယဝ်ႉၵဵမ်းႁႃႉ။ ၼႆႉ ၼႆႉ ၼၼ်ႉၼႃႇ။ ပေႃႈထဝ်ႈလႆႈႁႃလဵင်ႉၼႃႇႁိုဝ်။ ဢေႃႈ မိူဝ်ႈလဵဝ်တႄႉ ဢဝ်မၼ်းၵေႃႈလႆႈၵေႃႈ ဢမ်ႇၸၢင်ႈႁႃလဵင်ႉၵၼ်ႁဵတ်းၼႆ ႁဝ်းၵေႃႈႁႃၵိၼ်ယၢပ်ႇ လုၵ်ႈတႄႉမီးယူႇ ၵေႃႉမီးယူႇၼႂ်းဝၢၼ်ႈၼႆႉ လုၵ်ႈယိင်းၶႃႈၼႃႇ ၵေႃႈၶိုၼ်ႈပႂ်ႉပိူၼ်ႈ။ ၼၼ်ႉလႆႈယူႇ ၼႆႉၵေႃႈ မႃးၸႂ်ႉတူၺ်းပၼ်ၼၼ်ႉၼႆႉ။ ၶႃႈၵေႃႈ ႁဵတ်းလႆႈ ႁူင်ၵိၼ်လႆႈၶႃႈၼႃႇ။ ပေႃႈထဝ်ႈ ပေႃႈထဝ်ႈ ႁူင်လဵင်ႉၶႃႈၼေႃႈ။ ပေႃႈထဝ်ႈ ပေႃႈထဝ်ႈတႄႉ ဢမ်ႇလႆႈႁႅင်းလႄႈၼႃႇ မႄႈထဝ်ႈ။ ဢေႃႈ ပေႃႈထဝ်ႈတႄႉ ဢမ်ႇႁႅင်းလႄႈ။ မၼ်းႁဵတ်းလဵင်ႉၶႃႈဢေႃႈ။ ဢေႃႈ ႁူင်တူမ်ႈလဵင်ႉၶႃႈဢေႃႈ။ ဢေႃႈ မႄႈထဝ်ႈပဵၼ်သင်။ ပဵၼ်ယေႃးၵႃႇ ယေႃးၸဵမ်ၼႃႇၶႃႈ။ ဢေႃႈ ၵေႃႈဢမ်ႇႁၢႆၼၼ်ႉၼႆႉ။ ၼႆႉၼႃႇၼႃႇ ဢဝ်မိုဝ်းၶႃႈၼႃႇၼေႃႈ။ မၢင်ဝၼ်းၵေႃႈလီ မၢင်ဝၼ်းၵေႃႈႁၢႆႉၼၼ်ႉၼႃႇ။ ဢၼ်ၶဝ်ႈသၢၼ်ၼၼ်ႉ လုၵ်ႈယိင်းၼၼ်ႉ သိုဝ်ႉမႃးဝႆႉပၼ်ၼႆႉ။ ဢၼ်ပေႃႈထဝ်ႈ ႁူင်တူမ်ႈတူမ်ႈလဵင်ႉၶႃႈၼေႃႈ။ ၼၼ်ႉၵေႃႈ ယွင်ႇႁႂ်ႈႁဵတ်းၵၢၼ်လႆႈၼေႃႈ။ မွၵ်ႈၸၵ်းလႄႈ သၢမ်ၸၵ်း ၶၢႆၼေႃႈ။ ၵေႃႈၼၼ်ႉ 10 ၸၵ်း။ ပဵၼ်ႁူဝ်ၸႂ်ႁူဝ်ၶေႃးပႅတ်ႈလႄႈၼၼ်ႉ။ ဢေႃႈ ၶႃႈၵေႃႈၶႂ်ႈႁူဝ်ၸႂ်ႁူဝ်ၶေႃးပႃးၶႃႈၼႃႇ။ ၶွင်ယေႃးၵႃႇၼႆႉ ႁၢႆၵေႃႈၶႃႈၼႃႇ။ ဢေႃႈ ၵေႃႈဝႃႈ သီႇဢူမ်ၶႃႈလႄႈၼေႃႈ။ ၸႂ်လဵၵ်ႉၶဝ် ပေႃႈထဝ်ႈ မႄႈထဝ်ႈ ပေႃးဝႃႈတူဝ်ၵဝ်ႇၼႆႉ ဢေႃႈ ၸႂ်လဵၵ်ႉၶွင်ၼႆႉ။ ဢေႃႈ ၸႂ်လဵၵ်ႉ ၼွင်ႉလၵ်းႁႆႈၶဝ်ႁႃႉ။ ဢေႃႈ သီႇဢေႃႈ ၶႂ်ႈႁႂ်ႈလႆႈ ၶႂ်ႈႁႂ်ႈဢေႃႈ။ သီႇဢေႃႈ ၶႃႈၼႃႇ။ ထိင်းၸႂ်ဢေႃႈ။ ဢေႃႈ ထိင်းၸႂ်ဢေႃႈ။ မၢင်ပွၵ်ႈၼႆႉ ၸႂ်ၼႆႉ ၶႂ်ႈၵႂႃႇ ဝူၼ်ႉဝူၼ်ႉၸႂ်ၼႃႇ။ သူၵ်းၼႃႇၼေႃႈ ဝူၼ်ႉၸွမ်းယေႃးၵႃႇၼႃႇၼေႃႈ။ ၸၢင်ႈပဵၼ် ပဵၼ်မႃး 2 ပီယဝ်ႉၶႃႈၼႆႉ။ ၵိၼ်ပေႃးၵိၼ်ယႃႈသႄႈၶႃႈ ၼမ်ႉႁၢၵ်ႈၶႃႈၼႃႇ ႁၢမ်ႈပဵၼ်လူမ်းၶႃႈၼေႃႈ။ ၶွၼ်ႉတဝ်ႉပေႃးၼၼ်ႉ။ ၶွၼ်ႉတဝ်ႉၶႃႈဢေႃႈ။ ဢေႃႈ ပႆၵေႃႈဢမ်ႇပေႃးလႆႈၼႃႇ။ ဢေႃႈ ၶႅင်ၶႅင်ၶိင်ဢေႃႈ။ ၼမ်ႉၵေႃႈဢမ်ႇၵႂႃႇဝႆႉၼၼ်ႉ ပေႃႈထဝ်ႈလႆႈတဵၵ်းဢၢပ်ႇဝႆႉၼၼ်ႉ။ ဢေႃႈ ပေႃႈထဝ်ႈၼႆႉ သႃႇၵၼ်ႁိုဝ်လႃႇ။ လႆႈ 70 ဝႆႉဢႃႈ။ ဢသၢၵ်ႈၶႃႈဝႃႈ ၵႃႈႁိုဝ်ၶႃႈဝႃႈ။ 60 ပၢႆၶႃႈ။ ၶႃႈပေႃး 60 ဢႃႈၼေႃႈ။ ဢေႃႈ ၶႃႈ ယဝ်ႉၼၼ်ႉ။ ဢေႃႈ ၶႃႈပေႃး 60 ဢႃႈ။ ၼႆႉပဵၼ်ယၢင်ႇမႄႈထဝ်ႈ။ ပဵၼ်ၽူဝ်။ ပဵၼ်ၽူဝ်ၼေႃႈ။ ပဵၼ်ၽူဝ်။ ဢေႃႈ ၵႂႃႇၵၼ်ဢိတ်းၼေႃႈ။ ဢေႃႈ ၵႂႃႇၵၼ်ၼမ်မႃးယဝ်ႉၼႃႇ။ ယူႇၸွမ်းမၼ်းႁိုင်ၼႃႇ မႄႈထဝ်ႈ။ ဢဝ်ၵၼ်လႆႈႁိုင်ႁႃႉၼၼ်ႉ တႄႇမိူဝ်ႈ။ မႄႈထဝ်ႈမီးလုၵ်ႈလၢႆၵေႃႉ။ မီးသၢမ်ၵေႃႉၶႃႈၼႃႇ။ မီးလၢႆၽွင်ႈ တေႃႈလဵဝ်။ တေႃႈလဵဝ် မီးမိူင်းထႆးဢႃႈ။ မိူင်းထႆး။ ၵေႃႈၼမ်သူင်ႇမႃးၶႃႈၼႃႇ။ မီးမိူင်းထႆးလၢႆၵေႃႉ။ မီးသွင်ၵေႃႉ ဢေႃႈ မီးၵေႃႉ ၵူၼ်းၸၢႆးၵေႃႉၶႃႈၼႃႇ။ ၵႂႃႇလၢႆပီယဝ်ႉလႃႇ။ ဢေႃႈ ၵႂႃႇတႄႉၵႂႃႇႁိုင်ၶႃႈ ပိူၼ်ႈၵႂႃႇပဵၼ်ႁိူၼ်းပဵၼ်ယေးၶႃႈၼေႃႈ။ လုၵ်ႈဢွၵ်ႇမႄႈၵမ်းလဵဝ်ဢႃႈ။ ၸႂ်ႈ လုၵ်ႈဢွၵ်ႇမႄႈ ဢေႃႈ လုၵ်ႈဢွၵ်ႇၶႃႈ။ မႄႈယိင်း မႄႈယိင်းၼႆႉ ၵူၼ်းၸၢႆး။ ၵူၼ်းၸၢႆးတင်းမႄႈယိင်းဢေႃႈ။ ၸိုဝ်ႈဝႃႈႁိုဝ်ၽွင်ႈ။ ၸမ်ပႃႉႁေ ၼၢင်းၵေႃႇဢေႃႈ။ ဢသၢၵ်ႈၶဝ်မွၵ်ႈၵႃႈႁိုဝ်ဢႃႈ။ ၶႃႈဢမ်ႇတွင်းဢဝ်ၼႃႇ။ ဢမ်ႇတွင်းဢဝ်ဢႃႈ။ ႁဝ်းၽၢတ်ႇမႄႈထဝ်ႈၵႂႃႇႁိုဝ် မႃးၸႂ်ႈပေႃးဢႃႈ။ ဢေႃႈ မႃးႁဝ်းမႃးႁဵတ်းၼၢင်းမၢတ်ႈၽွင်တိၼ်ပွၵ်ႈ ဝႃႈၼၼ်။ မိူဝ်ႈလႂ်ပုၼ်ႉ မိူဝ်ႈလၢႆပီပူၼ်ႉမႃး။ မိူဝ်ႈပီၵၢႆယဝ်ႉၼၼ်ႉၼေႃႈ ပီၵၢႆယဝ်ႉမႃးၼေႃႈ ၸမ်ပႃႉၼေႃႈ။ ဢေႃႈ ၵူၼ်းၸၢႆး ၶႃႈၶႄႇ။ မႄႈယိင်းလႆႈမႃးႁိုင်ၼႃႇ။ ၶႃႈဢမ်ႇလီ။ ဢေႃႈ ၶႃႈဢမ်ႇလီ ၵူၼ်းၸၢႆး။ ဢေႃႈ ၶႃႈဢမ်ႇလီ။ မႄႈယိင်း ဢေႃႈ မႄႈယိင်းလႆႈလီယူႇ။ လီဢေႃႈ မႄႈယိင်း။ ဢေႃႈ ၵူၼ်းၸၢႆးတႄႉ ဢမ်ႇလီ ဢမ်ႇၵႂႃႇႁဵတ်းၵၢၼ်မိူင်းထႆးပုၼ်ႉ။ ဢေႃႈ။ ဢေႃႈ မႄႈယိင်းၼႆႉ ပဵၼ်ပီႈၼၢင်းၼႆႉ ပဵၼ်ၼွင်ႉယိင်း။ ပဵၼ်ၼွင်ႉလိုၼ်းသုတ်းဢၼ်ၼၼ်ႉ။ ဢေႃႈ။ ဢၼ်ၵေႃႉႁဵတ်း လုၵ်ႈပႂ်ႉဝၼ်းၼႆႉ ဝၼ်းၼႆႉ မၼ်းပဵၼ်ၵေႃႉၵၢင်ၶႃႈၼႃႇ။ ၼၢင်းၼေႃႇဢႃႈ။ လုၵ်ႈပႂ်ႉ ႁဝ်းႁဵတ်းၵၢၼ်ယၢင်ႇဢၼ်မိူင်းထႆးၼၼ်ႉ တွင်းႁူႉၸွမ်းႁဝ်းၼႃႇ။ ႁဝ်းႁဵတ်းၵၢၼ်ၵေႃႇသၢင်ႈၼႃႇ။ ၵေႃႇသၢင်ႈၼႆၼေႃႈ။ ဢၼ်လပ်ႉ ၽူႈလပ်ႉမဝ်ၼႆႉ။ ၽူႈလပ်ႉမဝ်။ ဢေႃႈ။ ၸမ်ပႃႉႁမ်ႉ တႃးသီႁႃႉၼႃႇ။ တႃးသီ။ မၼ်းသူင်ႇမႃးဢိတ်းဢႃႈ ငိုၼ်း။ ဢေႃႈ ၼမ်ႉသူင်ႇႁႃႉၼႃႇ။ မၼ်းသူင်ႇလၢႆပီဢႃႈ လၢႆလိူၼ်ဢႃႈ။ ႁိုင်ဢေႃႈ။ ႁိုင်ဢေႃႈၼေႃႈ။ ပဵၼ်လၢႆလိူၼ်ဢႃႈ။ 1 ပီသူင်ႇဢႃႈ မိူဝ်ႈၵွၼ်ႇ။ မိူဝ်ႈၵွၼ်ႇၼႆႉ သူင်ႇၵေႃႈ မႃးတႅမ်ႈသူင်ႇဢႃႈ။ မၼ်းသူင်ႇမႃး ၶၢတ်ႇလၢႆလိူၼ် လၢႆပီယဝ်ႉလႃႇ။ တႄႉၶႃႈ ၶွင်ၶႃႈလူင်းမိူင်းထႆးမႃးၶႃႈ ပဵၼ်ယေႃးၵႃႇႁႂ်ႈမႃးၼေႃႈ။ ပဵၼ်ယေႃးၸဵမ်ၼႆႉမႃး မိူဝ်ႈၸၢင်ႈဢၢင်ႈၵႂႃႇယႃၼႆႉၶႃႈ ႁႂ်ႈမၼ်းလႆႈယႃၼႆႉ။ ၶႃႈမႃးမိူဝ်ႈလိူၼ်ၼႆႉ လိူၼ် မိူဝ်ႈပိူၼ်ႈၵႂႃႇသွၼ်ၵၢၼ်ၼေႃႈ။ ၼၼ်ႉပဵၼ်ယၢင်ႇမႄႈဢွၵ်ႇၵေႃႈ။ ပဵၼ်ၼွင်ႉၶႃႈၼၼ်ႉ။ ၼွင်ႉၸၢႆး။ ဢေႃႈ ၼွင်ႉၸၢႆး။ မႄႈဢွၵ်ႇမီးပီႈၼွင်ႉလၢႆၵေႃႉ။ ၶႃႈၼႆႉ မီးယူႇပဵၼ်လၢႆၵေႃႉၶႃႈၼၼ်ႉ။ မီးလၢႆၽွင်ႈ။ မီးမိူင်းထႆး။ မီးမိူင်းထႆးၵေႃႈ။ ဢေႃႈ ပဵၼ်ၼွင်ႉၼႆႉ ပဵၼ်ပီႈၼၢင်း။ ၼွင်ႉတမ်းၶႃႈၼႆႉ ဢၢႆႈတႃႉၶႃႈၼေႃႈ။ ၼွင်ႉတမ်းဢၢႆႈတႃႉၼႆႉ ယၢမ်ႈမႃးၼႆႉၼႃႇ။ ၼွင်ႉတမ်းဢၼ်ၼႆႉ ၼၢင်းၽိူဝ်ၼေႃႈ။ ၼွင်ႉတမ်းဢၼ်ၼႆႉ ၼၢင်းၵျၢၼ်ႇ။ ၵႂႃႇမူတ်းဢႃႈ။ ၵႂႃႇမူတ်းဢႃႈ။ ဢေႃႈ ၵႂႃႇမူတ်းဢႃႈ။ မီး ၵႂႃႇႁဵတ်းၵၢၼ်မိူင်းထႆး ၵမ်ႈၽွင်ႈၵႂႃႇမီးၼၢင်းပုၼ်ႉႁိုၼ်း။ ၵပ်းသိုပ်ႇၵၼ်ၽွင်ႈၼႆႉ။ ၼၢင်းၵျၢၼ်ႇ။ ဢေႃႈ ၵပ်းသိုပ်ႇ ဢေႃႈ ၼႆႉ ၼွင်ႉၶႃႈၼႆႉ သူင်ႇမႃးယႃႈ ဢေႃႈ ၼႆႉ ယႃႈၸဵမ် ဢေႃႈ ၼႆႉ ယႃႈယူဝ်းၸဵမ် ၼွင်ႉၵျၢၼ်ႇ ၼႆႉ ၵိၼ်ၼႆႁိုဝ်ဢႃႈ။ ၵိၼ်ၼႆဢေႃႈ။ ဢေႃႈ ၵိၼ်ၼွၼ်းၼမ်ႉမႆႈႁၼ်ႉၼႃႇ။ ၶႅၼ်းဢေႃႈၼႃႇ။ သႃႇမႃးဢေႃႈ သႃႇမႃး ႁူဝ်ၸႂ်ႁူဝ်ၶေႃးၼႆႉ။ ပဵၼ်ႁိုဝ် ၵွင် သင်ဝႃႈႁိုဝ်ၼေႃႈ ပဵၼ်မႃးၵူၺ်းၶႃႈၼႆႉ။ ဝူၼ်ႉၸွမ်းယေႃးၵႃႇၼႆႉ ယေႃးၵႃႇမၼ်းမႃး။ ငိုၼ်းၵေႃႈဢမ်ႇမီးၶႃႈၼႆႉ ၵေႃႉသူင်ႇၵေႃႈဢမ်ႇမီးၶႃႈၼေႃႈ။ ပီႈၼွင်ႉၵေႃႈဢမ်ႇသူင်ႇမႃး လုၵ်ႈလၢင်းၵေႃႈဢမ်ႇသူင်ႇၼေႃႈ။ ဢေႃႈ ဢေႃႈ ဢမ်ႇသူင်ႇၶႃႈ။ ပိူၼ်ႈၵေႃႈတေၵိၼ်းႁင်းၶဝ် ၸိူင်ႉႁိုဝ် တွင်ႈထၢမ်ၶၢဝ်ႇငၢဝ်းမႃးၽွင်ႈၵၼ်ၼႆႉ။ ၶႃႈဢမ်ႇလႆႈထၢမ်ဢႃႈ။ ၶွင်ၶႃႈ ဢမ်ႇလၢတ်ႈၽူင်းၶႃႈ ၽူင်း။ ၸႂ်ထိုင်ႁဝ်းၼႃႇ ပီႈၼွင်ႉ။ ၸႂ်ထိုင်ဢေႃႈ ၸႂ်ထိုင်ဢေႃႈ။ ဢၼ်ပီႈၼွင်ႉၼႆႉ ဢမ်ႇႁၼ်ၵၼ်လၢႆပီလႃႇ ပီႈၼွင်ႉမႄႈထဝ်ႈ။ ပဵၼ်လၢႆပီယဝ်ႉၼႃႇ ၵႂႃႇမိူင်းထႆးၵေႃႈ ဢမ်ႇမႃးၸႂ်ႉၶႃႈၼေႃႈ။ ဢမ်ႇမႃးၸႂ်ႉလၢႆပီယဝ်ႉ တွင်းမႄႈထဝ်ႈတွင်း။ ႁိုင်ၼႃႇ ဢမ်ႇတွင်းၶႃႈၼႃႇ။ 10 ပီ 5 ပီ လၢမ်းတူၺ်းလူး။ 5 ပီၶႃႈယဝ်ႉ။ မၢင်ၼၼ်ႉၼႃႇၼေႃႈ။ ဢေႃႈ 5 ပီ။ လၢတ်ႈတေႃႇၵေႃႈ ဢမ်ႇလႆႈလၢတ်ႈတေႃႇၵၼ်။ ဢမ်ႇလႆႈလၢတ်ႈတေႃႇၶႃႈ ၶွင်ၶႃႈ ဢမ်ႇမီးၽူင်း။ ထၢမ်ၶၢဝ်ႇထၢမ်ငၢဝ်းမႃး ၸွမ်းႁိမ်းႁွမ်းၼႆႉၵေႃႈ ဢမ်ႇထၢမ်မႃးၼႄႇ။ ဢေႃႈ ဢမ်ႇထၢမ်ၶႃႈ။ ၸွင်ႇၸႂ်ထိုင် ၸႂ်ထိုင်ၼေႃႈ။ ၸႂ်ထိုင်။ ပေႃးႁၼ် ပေႃးႁၼ်ဝီႇတီႇဢူဝ်ႇၼႆႉ မႄႈထဝ်ႈ ၶႂ်ႈတွၼ်ႈ ၶႂ်ႈၽၢၵ်ႇယင်ၶႃႈပေႃႈ။ ၶႂ်ႈဝႃႈႁိုဝ်ၽွင်ႈ လၢတ်ႈလူး လၢတ်ႈမုၼ်ၸၢင်းလႄႈ ယူႇႁဝ်းလႄႈ ႁၼ်မႅၼ်ႈ။ ဢေႃႈ။ ဝႃႈႁိုဝ်။ ပေႃးႁဝ်းမီးငိုၼ်းၼေႃႈ သူင်ႇမႃးၵႃႈၶဝ်ႈမုၼ်းၶဝ်ႈမၼ်းဢၼ်ၼၼ်ႉၼေႃႈ။ ၵႃႈတၢင်းၵိၼ်ဢၼ်ၶႃႈ ဢမ်ႇႁဵတ်းၵၢၼ်လႆႈၼႃႇ။ ၼွင်ႉၵေႃႈယဝ်ႉ လုၵ်ႈၵေႃႈယဝ်ႉ ဢေႃႈၼေႃႈ။ လုၵ်ႈၸၢႆးလုၵ်ႈယိင်း ဝႆႉလူဝ်ႇၼႆႉ ဢမ်ႇႁဵတ်းၵၢၼ်လႆႈ။ မႄႈၵိၼ်းၼႆႉ မႄႈတူၵ်းၵိၼ်းၼႆႉၼေႃႈ။ မႄႈတူၵ်းၵိၼ်း။ ၶဝ်ႈၽၵ်းၵေႃႈ ဢမ်ႇႁဵတ်းလႆႈၼေႃႈ။ မႄႈထဝ်ႈၼႆႉ ၸႂ်ၶႅင်ယူႇၼႆႉ ဢမ်ႇႁႆႈလူင်ၼႆႉ။ ႁႆႈဝႃႈ မႄႈၸႂ်ၶႅင်ၼႆႉ။ ၶႃႈထွမ်ႇမႄႈၶႃႈ တေႁႆႈတႃၶႃႈၼႆႉ။ ၼႆႉ တေႁႆႈတႃ ပေႃႈၵေႃႈ ၶႂ်ႈၸႂ်လဵၵ်ႉ။ ဢၼ်ယေႃးၵႃႇၼႆႉ ပဵၼ်မႃးၼေႃႈ။ ဢၼ် ၼႂ်းၸႂ်ၼႆႉၵေႃႈ မၼ်းဝူၼ်ႉ ယုင်ႈဝၼ်းသႅၼ်းၶူၼ်ႁူဝ် မိူၼ်ၵူၼ်းယွင်ႇဝႆႉၶႃႈၼႃႇ တႄႉၼႆႉ။ မၼ်းဝူၼ်ႉၸွမ်း မၼ်းတုၵ်ႉၶၸႂ်ၼေႃႈ။ ဢေႃႈ တုၵ်ႉၶၸႂ်ၼၼ်ႉၼႃႇ တုၵ်ႉၶၸႂ်။ ဢူဝ်ႇၶေႇ ဢူဝ်ႇၶေႇ ပေႃးငိုၼ်းတွၼ်ႈၼႆႉ ႁႂ်ႈတွၼ်ႈလူႇငိုၼ်းမႄႈထဝ်ႈဢိတ်းၼႃႇ မႄႈထဝ်ႈၼႃႇ။ ဢေႃႈ ဢေႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ တွၼ်ႈပၢၵ်ႇလႃႈ။ တင်းမႄႈထဝ်ႈႁႃႉ ၼႆႉ ပေႃးႁပ်ႉဢဝ် ႁႂ်ႈလုင်းဢွၼ်ႇၼႆၼေႃႈ ၼႆႉၼႃႇ။ ဢေႃႈ ဢေႃႈ ဢေႃႈ။ ၼႆႉ 500 သွင်ၵေႃႉႁႃႉၼႃႇ။ 500 သွင်ၵေႃႉႁႃႉ 500 သွင်ၵေႃႉႁႃႉ။ ၼႆႉ ၸဝ်ႈၶူးႁဝ်းမိူင်းပၼ်ႇ ၸုမ်းမိုဝ်းမဵတ်ႉတႃႇ ၼႆဝႃႈ။ ဢေႃႈ ယိၼ်းၸူမ်းၶႃႈ။ မႃး ယိၼ်းၸူမ်းၶႃႈ မႃးတွၼ်ႈဝႆႉငိုၼ်းၸၢႆႇႁႃႉ ပေႃးပၢတ်ႈၼႃႈမႃးၼႆ တေမႃးတွၼ်ႈ ပေႃးၵိၼ်ၶူဝ်းယမ်ႉၼၼ်ႉၼႃႇၼေႃႈ။ ဢေႃႈ ဢေႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ သႃႇထုၼႃႇ။ ဢေႃႈၶႃႈ။ သႃႇထု ယိၼ်းၸူမ်းၶႃႈ။ ၼႃႇၶႃႈ လႆႈယူႇလႆႈၵိၼ်ဝၢၼ်ၵၼ် ပီႈၵၼ်ႇထီႇ ပီႈၵၼ်ႇထီႇယမ်ႉ ပီႈၵၼ်ႇထီႇယမ်ႉ ဢဝ်ဢွၼ်မႃး ယဝ်ႉၵေႃႈ လီၸွႆႈတီႈၵၼ်လၢႆလၢႆၼႆႉ ဢေႃႈ ၶူးႁဝ်း ယိၼ်းၸူမ်းၶႃႈ။ လူင်းမႃး။ ဢေႃႈ ပေႃႈၵေႃႈသႂ်ႇပၼ်သဵၼ်ႈမၢႆႁိူၼ်းတၵႃႇပႃးၼႆႉ ၼႆႉၵေႃႈ ႁဝ်းၵေႃႈႁူမ်ၸူမ်းၸွမ်းပွၵ်ႈၼေႃႈ တီႈလႆႈဢွၼ်မႃးႁိူၼ်းၼႃႈပွၵ်ႈၼႃႇ။ ဢေႃႈၶႃႈ မုၼ်ၸဝ်ႈၵေႃႈယိၼ်းၸူမ်းတႄႉ သင်ဝႃႈမီးပွၵ်ႈၼႆၵေႃႈ ႁဝ်းၵေႃႈဢမ်ႇႁူႉလႆႈပဵၼ်လိူၼ်လႆႈၼႃႇၼႃႇ။ ဢေႃႈ လူဝ်ႇၸွႆႈၵႃႈလႂ်ၵေႃႈ ဢမ်ႇႁူႉၼႃႇၼႃႇ။ ၵေႃႈ မုၼ်ၸဝ်ႈၵေႃႈ ၸူမ်းၸွမ်းတႄႉတႄႉၼႃႇ ပွၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈ ယိၼ်းၸူမ်းမိူၼ်ၵၼ်။ ဢေႃႈၶႃႈ ဢေႃႈၶႃႈ သႃႇထုၶႃႈ။ ၶႃႈ ပဵၼ်တူၺ်းတူၺ်းၵေႃႈမီးၶႃႈၼႆႉ။ တူၺ်းတူၺ်းၵေႃႈမီး။ ဢူဝ်ႇၶေႇ တၢင်ႇပွၵ်ႈၵၼ်မႃးလႄႈ မႄႈထဝ်ႈၼႃႇ။ ဢေႃႈ တေမႃးၶိုၼ်းၼေႃႈၼႃႇ။ ဢေႃႈ တေမႃးၶိုၼ်းၼေႃႈၼႃႇ မႄႈထဝ်ႈ ပေႃႈထဝ်ႈၼႃႇ။ ဢေႃႈ သႃႇထု သႃႇ ဢေႃႈၶႃႈ ဢေႃႈၶႃႈ သႃႇထုၶႃႈ။ ယူႇလီၵိၼ်ဝၢၼ်ၼႃႇ ၸဵဝ်းႁၢႆၸဵဝ်းၶႅၼ်းၼႃႇ မႄႈဢွၵ်ႇၼႃႇ။ ဢေႃႈၶႃႈ ဢေႃႈၶႃႈ မုၼ်ၸဝ်ႈၼႆႉ ပူၼ်ႉမိူဝ်းၼႃႇ။ ဢေႃႈၶႃႈ ဢေႃႈၶႃႈ။ ၼႂ်းထႅင်ႈလင်ထီႉသီႇၵၼ်ၼေႃႈ။ ႁိူၼ်းၼႆႉ ၵူၼ်းဝၢၼ်ႈလႆႈၸွႆႈၵၼ်ႁဵတ်းပၼ်ၼႆၵေႃႈ ၼႂ်းႁိူၼ်းၼႃႇ။ ႁႅင်းၵၼ်ဢေႈ။ ၵိၼ်ယင်းဢႃႈ။ မႃးၼႆႉ မႄႈထဝ်ႈ။ မႃး မိူဝ်ႈမႆႈၼႃႇ။ ၼၼ်ႉပဵၼ်မႄႈၸဝ်ႈသြႃႇ ၵုင်းၵုၼ်ၼႆႉၼႃႇ။ ဢေႃႈ။ ၵိၼ်ယင်းဢႃႈ မၼ်းၼႃႇ။ သႃႇထု မႄႈထဝ်ႈ။ ယူႇလီယူႇၼႃႇ။ ယူႇလီယူႇၼႃႇ။ ယူႇလီယူႇၼႃႇ ၼႆဝႃႈ။ ႁႃး။ ယူႇလီယူႇၼႃႇ ၼႆဝႃႈ။ ဢူဝ်ႈၶႃႈ။ ယူႇလီယူႇၼႃႇ ၼႆဝႃႈ။ ဢေႃႈ။ ႁုင်ၼၵ်းၼႃႇ။ ဢေႃႈ ႁုင်ၼၵ်းၼႃႇၼေႃႈ။ ဢေႃႈ။ မၼ်းႁိုဝ်ပွၵ်ႈၶိုၼ်းၼႃႇ။ ဢမ်ႇလႆႈႁႃလဵင်ႉလုၵ်ႈလဵင်ႉလၢၼ်ၼႃႇၶႃႈ တေမိူဝ်ႈလႂ်လႂ်ၼႆႉ ဢသၢၵ်ႈ မွၵ်ႈၼၼ်ႉၵေႃႈ ၶီႇၼႄၵိၼ် ၶီႇၼႄၵႂႃႇ ႁဵတ်းၼၼ်ၼႆၶႃႈ။ ဢေႃႈ ဢဝ်ယႃႈယႃႁဵတ်းၸႂ်ၶႃႈ မၢင်ပွၵ်ႈၵေႃႈ ႁိူဝ်ႉၼႃႇၵေႃႈ လႆႈသမ်ႉယႃႈႁႅင်းႁႅင်းၵႂႃႇ ႁဵတ်းၼၼ်ၼႆ။ ႁႃလဵင်ႉ ႁႃလုၵ်ႈ ႁႃလဵင်ႉလၢၼ် ၶႃႈၵေႃႈ ၼၵ်းၼႃႇဝႃႈ။ မႃး မႃးၼင်ႈလင် ၼင်ႈဢႃႈတူၺ်း လုၵ်ႈမီးလၢႆၵေႃႉ ၼင်ႈဝႆႉ။ လုၵ်ႈမီးလၢႆၵေႃႉၶႃႈၵေႃႈ။ လုၵ်ႈဢႃႈ ဢေႃႈ မီးၸဵတ်းၵေႃႉ ပီႈၼွင်ႉ ၸဵတ်းၵေႃႉ။ မီးလၢႆၽွင်ႈၼေႃႈ။ မီးတီႈလႂ်လၢႆၶႃႈလႃႇ။ ႁႃး။ မီးလၢႆလၢႆၶႃႈလႃႇ။ မီးၵုင်းသႃႇၵေႃႉ ႁၢၼ်ႉတၢင်းၼႆႉၵေႃႉ။ ၼေႃႈ ပဵၼ်ဝုၼ်ၸၢင်ႉ ႁၢၼ်ႉတၢင်းၼႆႉ မီးၵုင်းသႃႇ ၸဵတ်းၵေႃႉ။ သၢမ်ၵေႃႉ။ ႁႃႉ မၼ်းမီးလၢႆၵေႃႉၵေႃႉႁႃႉၼႆႉ။ တႃႇၵႂႃႇတၢင်ႇတီႈတၢင်ႇဝဵင်းၼွင်ႉမီးၼႃႇ။ ႁၢၼ်ႉတီႈၵျွင်းၵေႃႉႁႃႉ လုၵ်ႈတၢင်းဢႃႉၼႃႇ။ ဢေႃႈ။ ဢၼ်ၵႂႃႇယူႇတၢင်ႇတီႈတၢင်ႇဝဵင်းတႄႉ ၸွင်ႇမီး။ မီးၼေႃႈ မိူင်းထႆးၵေႃႈမီး။ မီးၶႃႈ။ မီးၼေႃႈ။ ၼႆႉ ထဝ်ႈမႃးၵေႃႈ တိုၵ်ႉလႆႈႁဵတ်းလဵင်ႉလၢၼ် လၢၼ်လုၵ်ႈလၢၼ် ၼေႃႈ။ တင်းဝၼ်းတင်းဝၼ်းၼႃႇ ႁဵတ်းလဵင်ႉလုၵ်ႈ ႁဵတ်းလဵင်ႉလၢၼ်။ ဢေႃႈ။ ႁိူၼ်းၼႆႉ ၽႂ်ႁဵတ်းပၼ်ၼႃႇ။ ၼႆႉ တင်းၵူၼ်းတင်းဝၢၼ်ႈၼႆႉ ၸွႆႈၵၼ် ၽွမ်ႉၵၼ်ႁဵတ်းပၼ်။ ဢေႃႈ ဝဵင်းဢၼ်ပဵၼ်ဝဵင်းႁဝ်းၼႃႇ။ ဢေႃႈ ဝဵင်းၼႆႉပဵၼ်ဝဵင်းႁဝ်း။ ဢေႃႈ။ ဢေႃႈ။ မၼ်းၸင်ႇဝႃႈ ႁိူၼ်းၵူႈတီႈတီႈၵေႃႈ မၼ်းႁၼ်ၶႅမ်ႉၵၼ်ၼၼ်ႉၼႃႇ။ ၸင်ႇဝႃႈ တႃႇသြႃႇၵေႃႈ ႁမ်ႉၵွၼ်းမိူၼ်ၸဝ်ႈႁဝ်းၶႃႈႁေ ၼႆၵေႃႈ ႁဝ်းၶႃႈၵေႃႈ တႃႇသြႃႇၵေႃႈ တူၺ်းထိုင်ႁဝ်း ႁဝ်းၶႃႈၵေႃႈ ၶိုၼ်းတူၺ်းထိုင်ၽၢႆႇပေႃႈၽၢႆႇမႄႈၼၼ်ႉၼႃႇ။ တႃႇသြႃႇ ၵႆႉမႃးတွၼ်ႈၼႃႇ ၵႆႉမႃးၼႃႇ။ တႃႇသြႃႇတႄႉ ၵႆႉမႃး ၵႆႉမႃး ဢမ်ႇႁူႉၼႃႇ။ လႆႈဝႆႈသႃႇထုဢႃႈ။ ဝႆႈဢႃႈ။ မႄႈထဝ်ႈ ထဝ်ႈဝၼ်းၼၼ်ႉ တီႈလႆႈႁဵတ်းလႆႈႁႃလၢၼ်ၼေႃႈ။ ဢေႃႈ။ လၢၼ်မီးလၢႆၵေႃႉၼႃႇ။ လၢၼ်မီးလၢႆၵေႃႉႁႃႉလႃႇ။ ၵႃႈႁိုဝ်ၼႆႉ မီးသီႇၵေႃႉ။ ဢသၢၵ်ႈၵႃႈႁိုဝ်ၵေႃႈ။ ဢသၢၵ်ႈၵႃႈႁိုဝ်ႁႃႉလႃႇ။ ႁႃႉ ဢႃႇယု 70 ဢႃႈလႃႇ။ လုၵ်ႈမီးၼမ်ဢိူဝ်ႈၼေႃႈ ႁမ်ႉလႆႈမႃးယူႇၸွမ်းၵေႃႉ ဢၼ်မႃးယူႇၸွမ်းမီးလၢႆၵေႃႉလႃႇလုၵ်ႈ။ ဢၼ်ယူႇၸွမ်းၼႆႉ မီးသၢမ်ၵေႃႉယူႇၵၼ်ၼႃႇ။ သၢမ်ၵေႃႉ ၵူၼ်းၸၢႆးၼႆႉ မႄႈယိင်း။ မႄႈယိင်းၼႃႇလႃႇ။ မႄႈယိင်းလၢႆၼေႃႈ။ ဢေႃႈ ၵူၼ်းၸၢႆးမီးတီႈၸဝ်ႈသြႃႇႁဝ်းၼႆႉ။ ဢေႃႈ မီးၸဝ်ႈသြႃႇၼေႃႈ။ မီးၸဵတ်းၵေႃႉၼႆႉ ႁႅင်းလဵင်ႉမႄႈလႆႈဢႃႈ ၵေႃႉလဵဝ်။ မၼ်း ၼင်ႈလီဢႃႈတူၺ်း။ ၵေႃႉယႂ်ႇမၼ်းၵေႃႈ ႁမ်ႉၶႅၼ်းလီ ႁႂ်ႈမၼ်းႁဵတ်းၵၢၼ်ၼႃႇ ၵေႃႉယႂ်ႇ။ ဢေႃႈ ၵေႃႈၼႆႉမီးသၢမ်ၵေႃႉ ဢၼ်သီႇၵေႃႉ မီးလၢႆၽွင်ႈဢေႃႈ။ တႃႇၵေႃႉ ယူႇၵျွင်းၵေႃႉ။ ဢေႃႈ။ ႁမ်ႉထႅင်ႈသွင်ၵေႃႉၼႃႇ။ ဢၼ်တီႈတႃႇၵေႃႉ မီးတီႈလၢင်းၶိူဝ်း။ ဢေႃႈ ဢေႈ ၼၼ်ႉၼႃႇ။ ဢေႃႈ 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 လုၵ်ႈၵေႃႉယႂ်ႇမၼ်း ၸဵတ်းၵေႃႉ ပီႈၼွင်ႉ။ ၶႅၼ်းလီဢေႃႈ။ ဢေႃႈ။ ႁမ်ႉၵႂႃႇၶိုၼ်ႈပႂ်ႉပိူၼ်ႈ။ ႁမ်ႉထႅင်ႈၵေႃႉၼႃႇ။ ႁမ်ႉတီႈၵုင်းသႃႇၼႆႉၵေႃႈ ၵႂႃႇၶိုၼ်ႈပႂ်ႉပိူၼ်ႈ။ ဢေႃႈ ဢေႃႈ လုၵ်ႈယိင်းၵမ်ႈၼမ်ဢႃႈၼေႃႈ။ ဢေႃႈ လုၵ်ႈယိင်း။ လုၵ်ႈၸၢႆးၼႆႉ မီးၸဝ်ႈသြႃႇ။ ဢေႃႈ ၸႂ်ႈ။ ဢေႃႈ ႁမ်ႉၵႂႃႇႁဵတ်းၸၢင်ႈပႆတႄႉ။ ဢေႃႈ ၵႂႃႇႁဵတ်းၸၢင်ႈ။ ႁမ်ႉပႆပၼ်ၵျွင်းၵၼ်ၼႆၵႃႈ။ ဢေႃႈ ပႆပၼ်ၵျွင်းၵၼ်ၼႆ။ ဢေႃႈ ပႆ ဢေႃႈ ဢေႃႈ။ ဢေႃႈ ၸိူင်ႉဝႃႈ လုမ်းလႃးပၼ် ၸိူင်ႉဝႃႈ ႁဝ်းၶႃႈၵေႃႈ ဢမ်ႇလႆႈ ၸဝ်ႈသြႃႇတၢင်ႇတီႈၵေႃႈ ဢမ်ႇ ဢၼ်ၼႆႉ မီးသၢမ်ၵေႃႉပီႈၼွင်ႉ။ မႄႈထဝ်ႈၵေႃႈ ႁဵတ်းၵၢၼ်ယင်းမႃးလဵင်ႉလုၵ်ႈလၢၼ်ၼႃႇၶႃႈ။ ႁဵတ်းၵၢၼ်ႁႆႈၵၢၼ်သူၼ်ၼႆႉဢေႃႈ။ ၵႂႃႇၵိၼ်ၸၢင်ႈပိူၼ်ႈႁဵတ်းၼႆဢေႃႈ၊ ၵိၼ်ၸၢင်ႈပိူၼ်ႈႁႂ်ႈမႃးလဵင်ႉၵၼ်ႁဵတ်းၼႆဢေႃႈ။ ဢေႃႈ မီးႁႅင်းဢေႃႈၼေႃႈ၊ တိုၵ်ႉမီးႁႅင်းၼေႃႈ။ ၸွင်ႇမီးတၢင်းပဵၼ်ယင်း ထၢမ်။ ၸွင်ႇမီးတၢင်းပဵၼ်ယင်းႁၼ်ၼႃႇ။ မီးၼေႃႈ။ မၼ်းၼၼ်ႉတႄႉ မီးပဵၼ်ဢႆႁႃႉၼႆႉ မႄႈလုၵ်ႈပဵၼ် ဢမ်ႇႁၢႆဢႃႈႁႃႉ။ ၵိၼ်ၼႆႉယႃႈႁၢႆဢႃႈ။ ဢူဝ်ႇၶေႇ။ ဢၼ်ၵၼ်ပဵၼ်ဢႆဢဝ်ၼၼ်ႉ လုၵ်ႈၶဝ်ၵေႃႈလႄႈၵေႃႈ ႁမ်ႉ မေႃႁဵတ်း ႁမ်ႉႁဵတ်းၵၢၼ်ၼႆႉ ႁမ်ႉလိူတ်ႈလူမ်းဢဝ်ၵေႃႈ ၵူၼ်းၼၼ်ႉတင်းမူတ်းၼႆႉ တေပဵၼ်ၵၢမ်ႇၼႆႉ ဢဝ်လီၼႆႉ။ ပူႇၵၢင်ႉလူႇၵၼ်ၼႃႇ ပူႇၵၢင်ႉလူႇၵၼ် မႄႈထဝ်ႈၼႃႇ။ ဢေႃႈ။ ၸွႆႈလူႇ မႄႈထဝ်ႈ။ ၶုၼ်ၸၢင်ႉႁဝ်း ၸွႆႈထႅမ်ၼႆႉႁႃႉ ဢၼ် ႁႃၵိၼ်ယၢပ်ႇ ၸိူင်ႉၼႆႁႃႉၼႃႇ။ ဢေႃႈ ဢေႃႈ။ ဢေႃႈ။ တေလူင်းမႃးၸွႆႈထႅင်ႈ။ ပေႃးဝႃႈမီးတိုဝ်ႉတၢင်းလီၼႆၵေႃႈ တေၸွႆႈထႅင်ႈ ၶွင်ၵိၼ်ၶွင်ယမ်ႉ ၸိူင်ႉၼႆႁႃႉၼေႃႈ။ ဢေႃႈ ဢေႃႈ။ မႄႈထဝ်ႈၸိုဝ်ႈဝႃႈႁိုဝ် ထၢမ်ၼႃႇ။ လၢတ်ႈ ၸႂ်လၢတ်ႈ။ မႄႈထဝ်ႈၸိုဝ်ႈဝႃႈႁႃႉ၊ ၸိုဝ်ႈဝႃႈႁိုဝ်ႁႃႉဝႃႈ။ ပႃႈဢွၼ်ႇႁႃႉ။ ပႃႈဢွၼ်ႇ။ ဢေႃႈ။ ပေႃႈထဝ်ႈၽၢတ်ႇထိုင်ဝႃႈၼႃႇ။ ပေႃႈထဝ်ႈၽၢတ်ႇၵႂႃႇလၢႆပီယဝ်ႉႁႃႉလႃႇ။ ပေႃႈထဝ်ႈၵေႃႈ ဢၼ် ပေႃႈထဝ်ႈၽၢတ်ႇၵႂႃႇလၢႆပီယဝ်ႉႁႃႉလႃႇ။ ပေႃႈထဝ်ႈ ဢေႃႈ။ ဢေႃႈ တီႈႁိူၼ်းၼႆႉ ဢေႃႈ တီႈ ပေႃႈထဝ်ႈတီႈယၢင်ႇ ဢေႃႈ။ ဢေႃႈ ပေႃႈထဝ်ႈထုၼ်း ပေႃႈထဝ်ႈတီႈယၢင်ႇ။ ဢေႃႈ ၽၢတ်ႇၵၼ်ၵႂႃႇလၢႆပီယဝ်ႉႁႃႉလႃႇ။ ၵႂႃႇလၢႆၼႃႈယဝ်ႉ။ 50 ပီႁႃႉ။ မၼ်းၵႂႃႇလႆႈ 5 ပီယဝ်ႉၼၼ်ႉ။ ဢေႃႈ။ ဢေႃႈ ဢၼ်ပေႃႈလဵဝ်မႄႈလဵဝ်ၵၼ်။ မႄႈဢွၵ်ႇၵေႃႈ ဢမ်ႇႁဵတ်းႁႃႉ ဢမ်ႇႁဵတ်းယၢင်ႇလႂ်ၼႆ ပဵၼ်ႁၢင်ႈဢႃႈ။ ၵႆႉပဵၼ်ၸႂ်ႁိူဝ်ႉ။ ဢေႃႈ ၸႂ်ၵပ်းၼႆႉ။ ဢေႃႈ ဢေႃႈ ႁဵတ်းဢဝ်ႁိူဝ်ႉၼေႃႈ။ ဢေႃႈ ဢေႃႈ ႁဵတ်းၵၢၼ်ၼၵ်းဢမ်ႇလႆႈ။ ဢေႃႈ မႄႈဢွၵ်ႇမႃးသၢၵ်ႈၵၼ်ႁိုဝ်လႃႇ ပီၼႆႉ။ 40 ပၢႆ ပဵၼ်ပီႈၼၢင်းၸဝ်ႈသြႃႇတီႈၵျွင်းဢႃႈ။ ဢေႃႈ ဢူဝ်ႇၶေႇ။ ၸွင်ႇတုၵ်ႉၶႃႉ ထၢမ်ၼႆႉ။ ၸွင်ႇတုၵ်ႉၶႁႃႉၼႄႇ ၼႆဝႃႈ။ ဢေႃႈ ၸွင်ႇတုၵ်ႉၶႁႃႉၼႄႇ။ တုၵ်ႉၶ။ တုၵ်ႉၶႁဵတ်းၵၢၼ်လီလီ။ ပေႃးဢမ်ႇႁဵတ်းၵေႃႈ ဢမ်ႇလႆႈၵိၼ်ဢေႃႈ လုၵ်ႈၼွင်ႉဢေႃႈ။ ဢေႃႈ။ ပႃးၵၼ်ၵႂႃႇႁဵတ်းတီႈဢေႃႈ။ ဢူဝ်ႈ ယူႇၵဵင်းၶမ်းဢေႃႈၼႃႇ။ မႃးၵႆၼႃႇၼေႃႈ။ မႃးၵႆၼႃႇ။ ပီႈၼွင်ႉတွင်ႈမီး ၵိုတ်းလၢႆၵေႃႉ ပီႈၼွင်ႉ။ ပီႈၼွင်ႉၵိုတ်းလၢႆၵေႃႉႁႃႉလႃႇ ပီႈၼွင်ႉမႄႈထဝ်ႈ။ မီးသၢမ်ၵေႃႉ ပီႈၼွင်ႉဢိူၺ်း။ မီးတင်းလၢႆလၢႆႁႃႉလႃႇ။ ဢီႈလီၵမ်း ဢီႈဢွင်ႇ။ ၸႂ်ႈ ပီႈၼွင်ႉဢၼ်ၼၼ်ႉ မႄႈထဝ်ႈဢေႃႈ။ မီးလၢႆၵေႃႉ ပီႈၼွင်ႉ။ မီးပီႈၼွင်ႉႁႃႈၵေႃႉ။ ဢေႃႈ မီးတင်းလၢႆလၢႆႁႃႉလႃႇ။ ၵေႃႈမီးယူႇ မိူင်းထႆးမၼ်းမူတ်းယဝ်ႉဝႃႈ။ ဢေႃႈ။ မႃးၸႂ်ႉယူႇၼႆႉ။ ၸွင်ႇငိၼ်းၶၢဝ်ႇငိၼ်းငၢဝ်း ၸွင်ႇမိူၼ်မႃးၸႂ်ႉႁႃႉၼႄႇ။ မႃး ငိၼ်းၼၼ်ႉၶၢဝ်ႇ ႁဝ်းၵဝ်ၵႂႃႇမိူင်းထႆးႁိုင်ၼႃႇၼႆဝႃႈ။ ပဵၼ်ၼွင်ႉၼႃႇ။ ပဵၼ်ၼွင်ႉၼႆႉ ပဵၼ်ပီႈႁႃႉၼႄႇ ဢၼ်ၵႂႃႇ။ ႁဝ်းၵေႃႈပီႈၼွင်ႉဢွၵ်ႇၵၼ်ၼၼ်ႉလႄႈ။ ဢေႃႈ ပဵၼ်ပီႈၼၢင်းႁႃႉၼႄႇ ပဵၼ်ၵူၼ်းၸၢႆးၼႄႇ မႄႈယိင်း။ မႄႈယိင်းဢႃႈ။ ဢေႃႈ ပဵၼ်ၼွင်ႉႁႃႉၼေႃႈ။ ဢေႃႈ ပဵၼ်ၼွင်ႉဢႃႈ ပဵၼ်ၼၢင်းဢႃႈ။ ဢမ်ႇႁၼ်ၵၼ်လၢႆပီယဝ်ႉၼႃႇ။ ဢမ်ႇႁၼ်ၵၼ်လၢႆပီယဝ်ႉႁႃႉလႃႇ။ ဢူဝ်ႈ ႁိုင်ၼႃႇဝႃႈ လႆႈမႃးၽၢတ်ႇၵၼ်မႃး။ မွၵ်ႈၵႃႈႁိုဝ်ႁႃႉလႃႇ မွၵ်ႈလၢႆပီႁႃႉလႃႇ။ ႁႃႉ မိူဝ်ႈၸႂ်ႉ 3 ပီဝႃႈ။ ဢေႃႈ။ ၸိုဝ်ႈဝႃႈႁိုဝ် ၸိုဝ်ႈဝႃႈႁိုဝ်။ လႆႈမိူဝ်းၶိုၼ်းၼႆပေႃႈ။ ၸိုဝ်ႈဝႃႈႁိုဝ် ၸိုဝ်ႈၼွင်ႉ ၼွင်ႉ။ ၸိုဝ်ႈၼွင်ႉဝႃႈႁိုဝ်ႁႃႉလႃႇ။ ၼၢင်းယဵၼ်ႁႃႉလႃႇ။ ဢေႃႈ။ ၼွင်ႉဢၼ်ဢီႈလႅင်ဢႃႈ ဢီႈယုင်ႇဢႃႈ။ ယူႇဝၢၼ်ႈလႂ် ယူႇဝဵင်းလႂ်။ ယူႇဝၢၼ်ႈလႂ် ဝဵင်းလႂ်ႁႃႉလႃႇႁဝ်း။ ဢေႃႈ ႁဝ်းယူႇဝၢၼ်ႈလႂ် ဝဵင်းလႂ်ႁႃႉ ၸႃႇတိ။ တႃႇၵေႃႉႁဝ်းတႄႉ မီးယူႇၼႂ်းဝဵင်းၵဵင်းၶမ်းလူင်ပုၼ်ႉၶႃႈဝႃႈ။ ၸွင်ႇၸႂ်ထိုင်ၶဝ်။ ၸွင်ႇၸႂ်ထိုင်ၶဝ်ႁႃႉၼႄႇ။ ၸႂ်ထိုင်ၶဝ်။ ဢေႃႈ။ ၸွင်ႇၶႂ်ႈဢဝ်မႃးၸႂ်ႉ။ ၸွင်ႇၶႂ်ႈဢဝ်မႃးၸႂ်ႉႁႃႉၼႄႇ။ ဝၢၼ်ႈမိူင်းသုၵ်ႉသၢၵ်ႉ ဢမ်ႇၸႂ်ႈမိူဝ်းႁႃႉယဝ်ႉ။ ၸူဝ်ႈဝုၼ်ႇၸၢင်း မိူဝ်းၸႂ်ႉႁဝ်း။ တႃႇလဵဝ်ၼႆႉ ဝၢၼ်ႈမိူင်းဝုၼ်ႇၼႆႉဝႆႉ။ ပေႃးႁဝ်းႁၼ်တီႈၼႆႈတႄႉ ႁဝ်းတေမႃးၸႂ်ႉ ႁဝ်းယူႇတုၵ်ႉၶႁႅင်းၼႃႇႁႃႉလူင်။ ဢမ်ႇႁူႉဝႃႈ။ ဢေႃႈ။ ပိူၼ်ႈမႃးယဝ်ႉ။ ႁဝ်းမိူဝ်းၼႃႇ မႄႈထဝ်ႈၼႃႇ။ ဢေႃႈ တေမိူဝ်းႁဝ်းဢႃႈ။ ဢေႃႈ ဢေႃႈ။ သႃႇထုၶႃႈ။ သႃႇထု။ ဢေႃႈ ဢေႃႈ။ သႃႇထု။ သႃႇထု။ ဢလေႃး သႃႇထု။ ဢလေႃး သႃႇထု။ သႃႇထု ၼၼ်ႉလႄႈ ၼၼ်ႉလႄႈ။ ဢေႃႈၶႃႈ မႄႈထဝ်ႈၼႆႉၵေႃႈ သၢၵ်ႈ 80 ပၢႆၼေႃႈ တိုၵ်ႉလႆႈႁႃလဵင်ႉလုၵ်ႈလၢင်းၵူၺ်းဢူႈၼႆႉ မႄႈထဝ်ႈလႆႈၶႆႈၼႄႁဝ်းတႄႉ။ ပီႈၼွင်ႉ သင်ဝႃႈပီႈၼွင်ႉမႄႈထဝ်ႈဢၼ်ႁၼ်ၼႆၵေႃႈ ၶႂ်ႈမႃးသူႇမႃးၸႂ်ႉမႄႈထဝ်ႈၵေႃႈလႆႈယူႇၶႃႈ။ မီးယူႇတီႈ ပေႃႈဝုၼ်ႇၶႃႈ ပေႃႈၸၢင်းႁၢၼ်ၼႆႉၼႃႇ ၶွင်ပေႃႈၸၢင်းႁၢၼ်ၼႃႇ။ မႄႈၸူမ်း ပဵၼ်သင်မႄႈထဝ်ႈၵွၼ်ႇႁႃႉ။ ႁႃႉ။ လၢၼ်ၼႃႇ။ ဢေႃႈ လၢၼ်ႁၢၼ်ၼႆႉ။ ဢေႃႈ လၢႆၶူပ်ႇဢေႃႈလႃႇ။ 2 ၶူပ်ႇပၢႆဢႃႈႁႃႉ။ 2 ၶူပ်ႇပၢႆ။ တၢင်းၼႂ်းႁိူၼ်းၼႃႇ မႄႈၼႃႇ သိုဝ်ႈသိုဝ်ႈဢႃႈ ယူႇလီၼႃႇ။ ႁႃႉ။ ဢေႃႈ မႄႈႁဝ်းႁႃႉ ၼၼ်ႉ ဢေႃႈ မႄႈ ၵေႃႈယိုတ်းလီႁႃႉ။ ဢေႃႈ။ ဢေႃႈ ၼႂ်းႁိူၼ်း ၼၼ်ႉပဵၼ်မႄႈ ၼၼ်ႉပဵၼ်ပီႈၼၢင်းႁႃႉ တႃႇပေႃးလီၼႃႇ။ ဢေႃႈ။ 83 ႁႃႉမၼ်းၼႃႇ။ ဢေႃႈ။ 83 ဢေႃႈၼေႃႈ။ ဢေႃႈ 83။ တႃမူဝ်း။ တႃမူဝ်းႁႃႉ။ ၵူႈဝၼ်းၼႆႉ ၽႂ်လဵင်ႉလူမႄႈထဝ်ႈယဝ်ႉလႃႇ။ လဵင်ႉလူႁၼ်ႉၼႃႇ။ ဢေႃႈ မီးလုၵ်ႈၶူၺ်ဢွၼ်ႇၵေႃႉ လုၵ်ႈယိင်းဢွၼ်ႇၵေႃႉလဵဝ်။ ၵေႃႉၼၼ်ႉ ၼမ်ႉတႃမူဝ်း ဢမ်ႇႁဵတ်းၵၢၼ်လႆႈၵေႃႈ ႁႃႉလူးၼႃႇ။ ၼၼ်ႉၼႃႇ။ ၼၼ်ႉၵေႃႈ ဢေႃႈ ၼၼ်ႉ ၼင်ႇပုၼ်ႉၼႆႉ။ ဢေႃႈ ၵေႃႉၼၼ်ႉ တႃမူဝ်းႁၼ်ႉၼၼ်ႉ။ ဢေႃႈ။ မိူဝ်ႈလဵၵ်ႉတႄႉ မိူဝ်ႈမွၵ်ႈၼႆႉတႄႉ ပႆႇပဵၼ်ႁၢင်ႈႁၼ်ႉၼႃႇ။ မိူဝ်ႈသမ်ႉၶဵမ်ႁႅင်း မႃးတၢႆလိုမ်းႁႅင်း ထၢႆႇတႃၶၢတ်ႇမွၵ်ႈ 2 ၼႃႇရီႇၼႆႉႁႃႉယဝ်ႉ။ ဢဝ်ပဵၼ်ၼၼ်ႉႁႅင်း ႁဵတ်းၵၢၼ်လႆႈႁႃႉလူး။ ၵူႈၵေႃႉၼႆႉႁၢင်ႈ ၼႆႉမီးလုၵ်ႈသွင်ၵေႃႉ။ ႁမ်ႉၵၼ်လဵင်ႉႁႂ်ႈပူၼ်ႉ ႁမ်ႉၵၼ်တၢႆပႅတ်ႈႁႂ်ႈ ႁမ်ႉၵၼ်လဵင်ႉ ယၢင်ႇၵေႃႈ တႄႉလႆႈ 7 ဝၼ်းမိူဝ်ႈၼႆႉႁႃႉယဝ်ႉ။ လူႉပႅတ်ႈယဝ်ႉ။ လူႉပႅတ်ႈယဝ်ႉ ၵၼ်လဵင်ႉၵၼ်လႄႈၵေႃႈ ၼမ်ႉၸၢင်ႁၼ်ႉၼႆႉ။ ၼၼ်ႉၵေႃႈ ၶိုဝ်းၶႂ်ႈၶၢၼ်ႉမွၵ်ႇၵွၼ်ႇၼႃႇ မဵတ်ႉတႃႇ။ ၼၼ်ႉႁႃႉယဝ်ႉ။ တူၺ်းၵႃႈၼၼ်ႉ ပေႃးတူၺ်းႁႂ်ႈၸႃႉၼႃႇ။ တုၵ်ႉၶၼႃႇႁႃႉ ၼႆၼႃႇ။ တုၵ်ႉၶၼႃႇ ဝုၼ်ၸၢင်း ၼႆၼႃႇ ပေႃႈၸၢင်းၼႃႇ။ ဢေႃႈ တုၵ်ႉၶၼႃႇ ဢၼ်ၸႂ်ၼႃႇႁႃႉ။ မႄႈထဝ်ႈၵူၼ်းၸႃႇတိၵႃႈၼႆႉၼႃႇ။ ၸႃႇတိဝၢၼ်ႈၼွင်ႁၢၼ်ၼႃႇ။ ဝၢၼ်ႈၼွင်ၼေႃႈ။ ဢေႃႈ။ ဢေႃႈ ၸႃႇတိဝၢၼ်ႈၼွင်။ မႃးယူႇၼႆႉႁိုင်ႁႃႉ။ မႃးယူႇၼႆႉ ၵူၼ်းထဝ်ႈမႃးယူႇႁိုင်ႁႃႉၼႃႇ။ ႁဝ်းဝႃႈယူႇၵႃႈၼႆႉ ၵူၼ်းထဝ်ႈလူႉၼႆႉ ၶႂ်ႈထၢင်ႇတႄႉ ၶႂ်ႈမွၵ်ႈႁေ 10 ပီယဝ်ႉၼႆႉ။ ပေႃႈလွၼ်ႉၼႆႉ လူႉပႅတ်ႈႁဝ်းႁၼ်ၼႃႇ။ ဢေႃႈ။ မႃးႁဵတ်းႁိူၼ်းၵၼ်ၼႆႉၼႃႇ။ တၢင်းၼႆႉမႃးၶိုၼ်းသၢမ်ၶိုၼ်းၼႆႁႃႉလူး။ လူႉပႅတ်ႈႁဝ်းမႄႈလုၵ်ႈႁႃႉ။ မီးသၢမ်ၵေႃႉမႄႈလုၵ်ႈဝႆႉမိူဝ်ႈၼၼ်ႉ။ မီးၵူၼ်းၸၢႆးၵေႃႉမိူဝ်ႈၼၼ်ႉ လူႉပႅတ်ႈယဝ်ႉၵေႃႈ။ မီးႁဝ်းမႄႈလုၵ်ႈဝႆႉႁႃႉ။ တုၵ်ႉၶႁဵတ်းၼႆႁႃႉ ပေႃႈၸၢင်ႈဝႃႈၼၼ်ႉၼႃႇ။ ဢေႃႈ ပဵၼ်မႄႈယိင်းလၢႆၼေႃႈ။ မႄႈယိင်းလၢႆလၢႆႁႃႉ ဢၼ် တႃႇၵေႃႉႁမ်ႉတၢမ်လီတႄႉၼႆ။ ဢေႃႈ တႃႇၵေႃႉႁမ်ႉတၢမ်လီ တႃႇၵေႃႉႁမ်ႉပေႃးယူႇလီႁႂ်ႈလီၼႆႁႃႉၼေႃႈ။ ပဵၼ်ယင်မႄႈဢွၵ်ႇ။ ႁမ်ႉပဵၼ်ႁႃႉၶႃႈ ၶႃႈၵိူတ်ႇလုၵ်ႈၼႆႉဢေႃႈ။ ဢေႃႈ ၵိူတ်ႇလုၵ်ႈယဝ်ႉဢမ်ႇလီ။ လုၵ်ႈႁမ်ႉၵႂႃႇၵိူတ်ႇယဝ်ႉ လုၵ်ႈႁမ်ႉလူႉပႅတ်ႈလႄႈ။ ဢေႃႈ။ ဢၼ်ၼႆႉ 7 လိူၼ် 5 လွၼ်ႉလူႉပႅတ်ႈႁေ။ ဢဝ် မႄႈထဝ်ႈႁပ်ႉတႃႇၼဝႆႉဢိတ်းၼႃႇ။ ႁပ်ႉတႃႇၼ သႃႇထုဢိတ်းၼႃႇ မႄႈထဝ်ႈ။ ဢဝ်မိူဝ်ႈၼၼ်ႉ ႁႂ်ႈပဵၼ် ဢၼ်ၵိၼ်ယၢမ်းဝၼ်းၸၢတ်ႈလီ ပေႃးမႃးထႅင်ႈဝၼ်းၵေႃႈ တေဢဝ်ၶူဝ်း ဢဝ်ၵိၼ်မႃးတွၼ်ႈထႅင်ႈဢေႃႈ။ ၶဝ်ႈသၢၼ် ၽၵ်းမီႇ ၼမ်ႉမၼ်းၼႃႇ မႄႈထဝ်ႈၼႃႇ။ ဢေႃႈ ဢေႃႈ ဢေႃႈ။ ၵႄႈဢဝ်မႃးတွၼ်ႈထႅင်ႈ။ ဢေႃႈ ဢေႃႈ။ တႄႇဝႃႈ လႆႈၶၢဝ်ႇၼႆႉ ပိၵ်ႉဝၢၼ်ႈၼႆႉၵေႃႈ ပႂ်ႉတူၺ်းၵွၼ်ႇၼႃႇ။ ထႅင်ႈ 14 ဝၼ်းၼႆဝႃႈ။ ဢေႃႈ။ ဢေႃႈ ၼႆႉၵေႃႈၼႆႉၼေႃႈ တႃပေႃးတၢမ်လီၼႆႉၼေႃႈ။ ၵၢၼ်လႄႈႁႃႉၼေႃႈ ပေႃးတုၵ်ႉၶႁၼ်ၼႃႇ။ ၵေႃႈမႆႈတုၵ်ႉၶ။ ၼႆႉၵေႃႈလႆႈၵေႃႈ ႁဵတ်းၵၢၼ်လႆႈ။ ၵေႃႈလႆႈၵေႃႈ ႁဵတ်းၵၢၼ်လႆႈၵေႃႈၼေႃႈ။ မီးလုၵ်ႈၶူၺ်ဢၼ်ၼၼ်ႉၼႆႉ တူင်ႉယွၵ်ႈယွၵ်ႈယႅၵ်ႈယႅၵ်ႈ။ ၵေႃႈလႆႈၼေႃႈ။ ၵူၼ်းပႆၵိၼ် ၼၼ်ႉလႄႈ ဝွတ်ႇလီၼႃႇၼႃႇ မႄႈၼၼ်ႉၼႃႇ။ ႁႃႉ။ တႃၼႆႉ မွတ်ႇလီၼႃႇ။ တႃၼႆႉ မၼ်းလွင်ႈ ႁူၺ်ႇၵူၼ်းၼႆႉ မၼ်းၼိမ်ႁၼ်ႁႃလူးၼႃႇ။ မၼ်းတူင်ႉယႅပ်ႈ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  မိူၼ်ၸိူင်ႉသႅင်ႁႃၼႆၼၼ်ႉ။ ဢေႃႈ။ မၼ်းပၼ်ၼိမ်ႁႄႁူၺ်ႇႁႃလူးၼႃႇ။ ဢေႃႈ။ ပိူဝ်ႈၵႃႈၵၢင်ဝၼ်းၼႆႉၼႆႉ တႄႉ ပိူဝ်ႈၵႃႈတီႈလပ်းသိင်ႇ တီႈၶဝ်ႈႁူမ်ႈၼႆႉၼႆႉ တႄႉ ၶႂ်ႈၶဝ်ႈယၢပ်ႇဝႆႉၵေႃႈ ယဵပ်ႇပိူၼ်ႈၼၼ်ႉၼေႃႈ။ ပိူဝ်ႈၵၢင်ၶိုၼ်းၼႆႉ ႁမ်ႉလႅတ်းႁႂ်ႈႁဝ်းၶႃႈဢေႃႈ။ ၵႃႈၵၢင်ၶိုၼ်းၼမ်လႆႈႁႃၼၼ်ႉ။ ဢဝ်သၢၵ်ႈၵၼ်ၵေႃႈလႃႈၼၼ်ႉၼႃႇ။ 50 ပၢႆႁႃႉ။ 50 ပၢႆၼေႃႈ။ ဢေႃႈ ပဵၼ်ပီႈၼၢင်းလူင်ဢႃႈႁႃႉ။ ဢေႃႈ။ ပဵၼ်မႃးႁိုင်ၼႃႇ တႃမႄႈဢွၵ်ႇ။ တႄႇမိူဝ်ႈၶႃႈတႃႇမေႃသဝ်း မႄႈဝႃႈတႄႉ။ ပဵၼ်တီႈၶႃႈ မေႃသဝ်းႁႃႉ တႄႉ ထၢင်ႇဝႃႈ ၵေႃႈလဵၵ်ႉႁဵၼ်းၼွင်ႉၼႆႉႁႃႉ။ လဵၵ်ႉႁဵၼ်းၼွင်ႉၼႆႉၼႃႇ။ ဢေႃႈ လဵၵ်ႉႁဵၼ်းၼွင်ႉ ပႆ 7-8 လိူၼ်ၼႆႉႁႃႉ။ ဢေႃႈ မိူဝ်ႈယူႇ မၼ်းပဵၼ်သၢမ်မွင် ဢၼ်ၵျွင်းသၢင်ႇႁႃႉၼႃႇ မိူဝ်ႈၼၼ်ႉၼႃႇ။ သမ်ႉၶဵမ် မိူဝ်ႈသမ်ႉႁႅဝ်ၵေႃႈ ဢဝ်ၼၢဝ်သွင်ၵေႃႉပီႈၼွင်ႉ တင်းလုၵ်ႈပီႈၶူၺ်ဝၼ်းၼႃႇ။ ႁမ်ႉမၼ်းၼမ်ၶႃႈ မႃးၵႂႃႇသမ်ႉၶဵမ်ၸွမ်းၼေႃႈ။ ၼၢဝ်တိုၵ်ႉၶိုၼ်ႈ။ မၼ်းၼမ်မႃးၵေႃႈ ႁတ်းသမ်ႉဢေႈ ပိူဝ်ႈၵေႃႈ သမ်ႉဝႃႈၼမ်တီႈၸႂ်လဵၵ်ႉႁိုဝ်ၼႆႁႃႉဝႃႈၼႃႇ။ ပိူဝ်ႈသမ်ႉမႃးၵေႃႈ လူင်းမိူဝ်းၵေႃႈ ဝၼ်းၸိူင်ႉဝႃႈ ၸီႇလိမ်ႇႁႃႉယဝ်ႉၼေႃႈ။ ပိူၼ်ႈဝႃႈ လုၵ်ႈမိူဝ်းပဵၼ်ႁၢင်ႈၼႃႇ မၼ်းၶႂ်ႈၼွၼ်းယူႇၶူၼ်ၶႃႈဝႃႈၼႆဝႃႈၼႃႇ။ ၵူႈမိူဝ်ႈပွႆႇၼႂ်းဢူႈတီႈႁၢင်ႈ တၢင်းၼႆႉၵေႃႈ တင်ႈငၢၼ်းၵႃႈဝႃႈႁၢင်ႈ။ ငၢၼ်းၵႃႈဝႃႈၵေႃႈ ၶႃႈဢွၵ်ႇမႃး ႁွပ်ႇမႃးၼွၵ်ႈၼႆႉၵေႃႈ မႃးပွႆႇၵေႃႈ ၵလေႃးၼႆၵေႃႈ သဵင်ဢဝ် မီးဢဝ် ၵမ်းလႂ်ၵႃႈလႂ်ၵေႃႈ မီးဢဝ်ႁႃႉ။ သဵင်ဢဝ် ဢမ်ႇပႆႇပေႃႈထဝ်ႈ ပေႃႈထဝ်ႈလိင်ႇ ပႆႇၵေႃႈ ၵမ်းၼႆႉၵေႃႈ ဢဝ်ၵႆႇ ၵေႃႈၸုင်ၵႆႇ ၵမ်းၵမ်းႁွင်ႉ ၵေႃႈ ၵႂႃႇၽင်ၵၼ်ၼႆႁႃႉဝႃႈ။ ၼွၼ်းဢႅဝ်ႁႃႉ မႆႈတိၼ်မႆႈမိုဝ်း။ လုၵ်ႈၵဵၼ်ၵေႃႈ သႂ်ႇဝႆႉၼႂ်းသၢတ်ႇၼေႃႈ။ ၽိူဝ်ႇပေႃႈထဝ်ႈမႃး ႁမ်ႉႁူဝ်မဵတ်ႉတိၼ်ၼႃႇ ၼမ်ႉငွၵ်းမႃးႁူၺ်ႇဢၼ်ၼႃႇ။ မၼ်းပႆႇတၢႆၼႆဝႃႈ။ ပေႃႈထဝ်ႈၽၢႆႇပေႃႈၼႆႉၼႃႇ မၼ်းပႆႇတၢႆယဝ်ႉၼႆ မၼ်းတိုၵ်ႉတူင်ႉႁူဝ်မဵတ်ႉတိၼ်ၼႃႇ။ ပေႃႈထဝ်ႈပဝ်ႇႁတ်း ပဝ်ႇႁတ်းတၢင်းၼႃႈတၢင်းလင် ၵမ်းၸင်ႇၵွႆႈငွၵ်းမႃးတိၼ်ပႃးမိုဝ်းဢဝ်ၵေႃႈမၼ်းၼႃႇ။ မၼ်းတေတၢႆၶဵမ်ၵူၺ်းႁႃႉယဝ်ႉ။ ၵေႃႉၼၼ်ႉၼႃႇ။ ႁႃႉ။ ၵေႃႉၼၼ်ႉၼႃႇ။ ၵေႃႉၼၼ်ႉၼေႃႈ။ မၼ်းတၢႆလႅဝ်ယဝ်ႉၶႃႈၼၼ်ႉ။ ဢေႃႈ။ တၢႆၶဵမ်ၼႆလႄႈ လႆႈ 2 ၼႃႇရီၼၼ်ႉႁႃႉၼၼ်ႉၼေႃႈ။ မႄႈထဝ်ႈၸိုဝ်ႈဝႃႈႁိုဝ်ၼႃႇ။ ၶႃႈ မႄႈထဝ်ႈမူၼ်းႁႃႉ။ မႄႈထဝ်ႈမူၼ်း ဢႃႇသၢၵ်ႈ 80 ပၢႆ။ ဢေႃႈ။ ပႆသဵယဝ်ႉၼၼ်ႉ ပီၵၢႆၶွင်ပိူၼ်ႈမႃး။ ပီၵၢႆႁႃႉ ပိူၼ်ႈမႃးဢဝ်တႄႉ 83 ၼႆႁႃႉ ပိူၼ်ႈမႃးဢဝ်။ ၸူမ်းသႃႇထုမႄႈထဝ်ႈၼႃႈ။ ဢေႃႈ။ ပေႃးမီးတိုဝ်ႉတၢင်းၼႆ ၶႃႈၵေႃႈမႃးလႄႇမႄႈထဝ်ႈထႅင်ႈ။ ဢေႃႈ ဢေႃႈ မႃးလႄႇႁဝ်းၶႃႈ။ ဢေႃႈၶႃႈ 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 သႃႇထုၶႃႈၼႃႈ။ မႃးႁႃႁိူၼ်းၼေႃႈ။ ဢေႃႈ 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 ဢေႃႈ။ သႃႇထုၼႃႈ။ ဢေႃႈ ဢေႃႈ သႃႇထုၶႃႈၼႃႈ။ မိူဝ်ႈလဵဝ်ၼႆႉ မႃးၺႃးၽတ်းပၵ်းၵႅင်ၶႃႈၼေႃႈ။ မႄႈထဝ်ႈတေႁဵတ်းလဵင်ႉႁဝ်းၼႆၶႃႈၼႆ ဝႃႈၼႆၼႃႇ။ ပၵ်းၵႅင်။ ဝၢၼ်ႈယၢင်ႇၵေႃႈ မႄႈထဝ်ႈ ပုင်းထုၼ်။ ပုင်းထုၼ်။ ပုင်းထုၼ်ၼိူဝ်။ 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 ၼႆႉၶႃႈ တၢင်းတိတ်းၸႂ် မုၼ်သၢင်ႇၵေႃႈ ဢၼုမေႃးတၼႃႇ သႃႇထု တၵႃႇႁဝ်းၶဝ် တင်းသဵင်ႈတင်းမူတ်း ႁႂ်ႈယူႇလီၵိၼ်ဝၢၼ် မီးသုၼ်ႇမီးလၢပ်ႈ ၼႃႈၵၢၼ်ၶိုၼ်ႈယႂ်ႇ ၵႂႃႇလႂ်ၵေႃႈ လွတ်ႈၽေးၶဵၼ်ၵၼ် ၵူႈၵေႃႉၶႃႈၼေႃႈ။ ၼႆဝႃႈ ဢၼ်ၶလိပ်ႉဝီႇတီႇဢူဝ်ႇ ၸုမ်းသင်ႇၶႃႇ မိုဝ်းမႅတ်ႉတႃႇၼႆႉၵေႃႈ ႁႂ်ႈၼဵၵ်းလၢႆႉ ၼဵၵ်းသျႄးပၼ် ၼဵၵ်းတိတ်းတၢမ်း ၾေႃးလူဝ်းပၼ် ၼမ်ၼမ်ဢိတ်းၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈတေမီးႁႅင်းၸႂ် သိုပ်ႇလူင်းထႅင်ႈၼႆ ၼင်ႇႁႃႈၼိဝ်ႉမိုဝ်း ဢၼ်သူၸဝ်ႈၼၼ်ႉ ၼိုင်ႈၼိဝ်ႉဝႆႉၶႃႈၼေႃႈ။ ဢမ်ႇယၢပ်ႇသင်ၵႃႈ ၼဵၵ်းသျႄး ၼဵၵ်းလၢႆႉ ၼဵၵ်းၾေႃးလူဝ်းပၼ် ႁဝ်းၶႃႈ ၸုမ်းသင်ႇၶႃႇ မိုဝ်းမႅတ်ႉတႃႇၼႆႉၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈ လႆႈၸွႆႈထႅမ်ၵႂႃႇ မၢင်ဝၼ်းၵေႃႈ မၢင်ႁိူၼ်းၵေႃႈ ႁဝ်းတူၺ်းႁိူၼ်းၼေႃႈ မၢင်ႁိူၼ်းလီၸွႆႈ 30,000 မၢင်ႁိူၼ်းလီၸွႆႈ 20,000 ၼႆၵေႃႈ တူၺ်းဢၼ်ထႃႇၼႁိူၼ်းပိူၼ်ႈႁႄၼႆၵေႃႈ ၸွႆႈၵႂႃႇဝႃႈ ဢမ်ႇၽဵင်ႇပဵင်းၼႆ ယႃႇဝႃႈၶႃႈၼေႃႈ။ ႁဝ်းၵေႃႈ တူၺ်းတိုဝ်ႉတၢင်းႁႄ ၸွႆႈၵႂႃႇၶႃႈၼႃႇၼေႃႈ။ ၼႆၵေႃႈ ၸွႆႈပႆပဵၼ်ႁူဝ်ႁႅၵ်ႈၼႆၶႃႈၼေႃႈ လူႇငိုၼ်းဝႆႉၵွၼ်ႇၼႆ သင်ဝႃႈဝၢႆးမႃးၼႆ မုၼ်သၢင်ႇၵေႃႈဢဝ် သိူဝ်ႈၶူဝ်းႁႃႉ ႁိူၼ်းလႂ်ၼႆၵေႃႈ တေမိူဝ်းထတ်းတူၺ်းထႅင်ႈၼႃႇၼေႃႈ။ ႁိူၼ်းလႂ်မီးလုၵ်ႈဢွၼ်ႇၼႆၵေႃႈ ႁိူၼ်းလႂ်ပေႃႈထဝ်ႈ သိူဝ်ႈယွၵ်ႇသင် ဢၼ်တီႈဢဝ်မႃးလူႇလႆႈ ဢဝ်မႃးတၢၼ်းလႆႈၼႆၵေႃႈ ႁဝ်းၶႃႈတေႁၢင်ႈႁႅၼ်းမႃးပႃးၶႃႈၼေႃႈ။ ဢၼ်ၼႆႉၵေႃႈ ႁွင်ႉဝႃႈ ဝၢၼ်ႈပုင်းထုၼ် ပွတ်းၼိူဝ်လၢင်းၶိူဝ်း ဢိူင်ႇလၢင်းၶိူဝ်းၼႆႉၼႃႇ ၵေႃႈတေႁၼ်သၽႃႇဝ မၢၵ်ႇမူႉၼမ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သူၼ်မၢၵ်ႇမူႉၼႆႉ ၸဝ်ႈႁိူၼ်းမီးၼႆႉၶႃႈၼႃႇ။ မိူဝ်ႈၼႆႉ ၸဝ်ႈႁိူၼ်း ႁိူၼ်းလင်ၼႆႉၵေႃႈ ႁႃၵၢပ်ႈသွမ်းဝၼ်းဢဝ်ၶႃႈၼေႃႈ။ ဢေႃႈၶႃႈ မုၼ်သၢင်ႇၵေႃႈ ယွၼ်းသူးႁႂ်ႈတၵႃႇႁဝ်းၶဝ် တင်းသဵင်ႈတင်းမူတ်း ဢၼ်လႆႈ တူၺ်းမႅၼ်ႈၶလိပ်ႉဝီႇတီႇဢူဝ်ႇ ၸုမ်းသင်ႇၶႃႇ မိုဝ်းမႅတ်ႉတႃႇၼႆႉၵေႃႈ ႁႂ်ႈယူႇလီၵိၼ်ဝၢၼ်ၵၼ်ၵူႈၵေႃႉၶႃႈ။ မီးသုၼ်ႇမီးလၢပ်ႈ ၼႃႈၵၢၼ်ၵေႃႈ ႁႂ်ႈၶိုၼ်ႈယႂ်ႇၵၼ်ၵူႈၵေႃႉၼေႃႈ။ ၵႂႃႇလႂ်ၵေႃႈ ႁႂ်ႈလွတ်ႈၽေးၶဵၼ်ၶူဝ်ႇဝိတ်ႉၵၼ်ၵူႈၵေႃႉၵူႈၵူၼ်းၶႃႈ။ မုၼ်သၢင်ႇ တူင်ႉတၵ်ႉ မႂ်ႇသုင်ဝႆႉတီႈၼႆႈၼေႃႈ။ ၵေႃႈၼိုင်ႈမႆႈၼႃႇ ႁဝ်းၵေႃႈ ၵႅမ်ႇမရႃႇၵေႃႈ ပွင်ႇမႆႈၼင် တေဝွတ်ႇပႅတ်ႈၼႃႇ။ ၼႆၵေႃႈ မုၼ်သၢင်ႇ တူင်ႉတၵ်ႉမႂ်ႇသုင်ၵၼ် ၵႃႈၼႆႉၵွၼ်ႇၶႃႈၼေႃႈ။ သႃႇထု သႃႇထု သႃႇထုၶႃႈ။